ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ။ ၼႆႉ ယႅၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ တူၺ်းလီလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၼႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ ဢၼ်ၼႆႉမၼ်းပဵၼ်ၼႂ်းလွင်ႈတၢင်းတီႈဝႃႈ တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ၶိုၼ်ႈထိုင်ႁူဝ်ၼၼ်ႉ မီးဢၼ်လႂ်ၼႆ တီႈဢၼ်ဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆႉ ၵွပ်ႈပိူဝ်ႈၼၼ်ၼႆလႄႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း၊ ၵွပ်ႈမၼ်းပဵၼ်ဢၼတ်ႉတ၊ ရူႇပၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႂ်းမိူဝ်ႈမၼ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ၸႂ်မၼ်းၼႆႉ တေၽူင်ႉတေပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ၸင်ႇဝႃႈ ၸႂ်တီႈမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇၼႆႉ။ ပေႃးႁဝ်းဝူၼ်ႉလွင်ႈၸႂ်ၼႆၵေႃႈ မၼ်းၵေႃႈပဵၼ်တြႃး။ ဢမ်ႇၸႂ်ႈဝႃႈ ၸႂ်မၼ်းပိဝ်ၼႃႇလႄႈ တြႃးႁဝ်းဢမ်ႇမႃး တြႃးႁဝ်းဢမ်ႇၶိုၼ်ႈ ဢမ်ႇႁၼ်သင်ၼႆ ဢမ်ႇၸႂ်ႈ။ ပေႃးႁဝ်းၼင်ႈလပ်းတႃၵႂႃႇယဝ်ႉၼႆ ႁၼ်ဢၼ်လႂ်ၵေႃႈ ပဵၼ်တြႃးသဵင်ႈသဵင်ႈဢႃႈ၊ ႁဝ်းလူဝ်ႇမေႃဢဝ်ဝႆႉ။ ပေႃးၼင်ႈၵမ်းလဵဝ်ၼႆ မၼ်းၸဵပ်းၵမ်းလဵဝ်ၼႆ ၸႂ်ႁူႉဝႃႈ မၼ်းတိုၼ်းဢမ်ႇပိဝ်ဢႃႈ၊ ၸႂ်ၽူင်ႉၸႂ်ပိဝ်မၼ်းဢမ်ႇမီး။ ၵူၺ်းၵႃႈ မၢင်ပွၵ်ႈ တူဝ်ၵေႃႈၸဵပ်း ၸႂ်ၵေႃႈပိဝ် ႁဝ်းတူၺ်းလီလီ ဢၼ်လႂ်မၼ်းႁႅင်းၵေႃႈ ဢဝ်ဢၼ်ၼၼ်ႉ။ ၵူၺ်းၵႃႈ ပေႃးၸႂ်ပိဝ်ႁႅင်းၼႆၵေႃႈ ဝူၼ်ႉမိူၼ်ၼင်ႇဢၼ်ဝႃႈမႃးမိူဝ်ႈၸဝ်ႉၼႆႉ ၸႂ်ၼႆႉမၼ်းဝူၼ်ႉသင်ဢႃႈၼႆ တူၺ်းလီလီ မၼ်းၵေႃႈဢမ်ႇၸႂ်ႈပဵၼ်ဢၼ်ယၢပ်ႇသင်လူး။ မၼ်းဝူၼ်ႉတၢင်းလင်ၵေႃႈ သမ်ႉၶိုၼ်းမႄးသွၼ်တူဝ်သွၼ်ၸႂ်ၶိုၼ်း။ ဢၼ်ဝူၼ်ႉလွင်ႈတၢင်းလင်ၼၼ်ႉ မၼ်းတေဢဝ်ၶိုၼ်းလႆႈယူႇႁႃႉ လွင်ႈတၢင်းလင်ဢၼ်ဝႃႈၼၼ်ႉ။ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈၼၼ်ႉၼႃႇ။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၵေႃႈ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ် တေၵႂႃႇမုင်ႈမွင်းပႂ်ႉထႃႈ မိူဝ်ႈၽုၵ်ႈမိူဝ်ႈႁိုဝ်းႁဵတ်းသင်ၼႃႇ။ မၼ်းတေပဵၼ်ႁိုဝ်မႃး ယင်းဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ မိူၼ်ၵူၼ်းၼွၼ်းလပ်းဝႆႉၼင်ႇၵဝ်ႇ။ ၵေႃႈၼႆ မၼ်းႁၼ်ယူႇ မႃးယူႇ တြႃးၼႆႉ ၵူၺ်းၵႃႈ သမ်ႉဢမ်ႇဝူၼ်ႉ၊ တူၺ်းယူႇ ႁၼ်ယူႇ ၸိူင်ႉၼၼ်ၵူၺ်း။ ၵေႃႈၼႆ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် သမ်ႉဢမ်ႇႁၼ်။ ၼႆၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းတႃမွတ်ႇ၊ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ်၊ ထမ်းၸႂ်ႈၵေႃႈဢမ်ႇႁူႉ၊ ထမ်းမီးယူႇ ၸႅင်ႈၸႅင်ႈလႅင်းလႅင်းၵေႃႈဢမ်ႇႁၼ်၊ ထမ်းၸႂ်ႈယူႇတီႈဢၼ်ၸႅင်ႈၸႅင်ႈလႅင်းလႅင်းၵေႃႈဢမ်ႇႁူႉ၊ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ။ ပေႃးၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ငိူဝ်ႈ။ ၵူၼ်းတႃမွတ်ႇၼႃႇ ႁွင်ႉဝႃႈ ၵူၼ်းငိူဝ်ႈၼႃႇ။ တီႈတီႈမၼ်းမႃးယူႇ သမ်ႉဢမ်ႇႁၼ်။ ဢၼ်ႁၼ်ၸဵပ်းၼၼ်ႉၵေႃႈ ပဵၼ်တြႃးၼႃႇ၊ မၼ်းဢမ်ႇၸႂ်ႈဝႃႈဢမ်ႇႁၼ်။ ဢၼ်ၸႂ်ပိဝ်ၵေႃႈ ပဵၼ်တြႃးၼႃႇ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉ မၢင်ပွၵ်ႈၵေႃႈ ပိဝ်ၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼႃႇ။ ၵႂႃႇ တူဝ်ႁဝ်းယူႇၼႂ်းၸႂ်ႁဝ်း ပေႃးၵႂႃႇႁွတ်ႈထိုင်မိူင်းလႂ် တီႈလႂ် ႁိူၼ်းလႂ်ၵေႃႈ ဢမ်ႇႁူႉ။ ႁွတ်ႈထိုင်ႁႆႈထိုင်သူၼ်ထိုင်ၼႃးပုၼ်ႉၼႃႇ၊ ႁွတ်ႈထိုင်လုၵ်ႈထိုင်လၢၼ် ႁွတ်ႈထိုင်မိူင်းထႆးမိူင်းမၢၼ်ႈပုၼ်ႉၼႃႇ ပႆတၢၼ်ႇၼၼ်ႉၼႃႇ ၸႂ်။ ၵူၺ်းၵႃႈ တီႈဢၼ်မၼ်းၵႂႃႇႁွတ်ႈၸိူင်ႉၼၼ်ၼၼ်ႉ မၼ်းဢမ်ႇမီးတႄႉ။ မၼ်းလႃႈလီႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၵူၺ်း။ ၼိမိတ်ႈမၼ်းပဵၼ်ၵႂႃႇ ဢႃႇယုင်ႇမၼ်းပဵၼ်ၵႂႃႇႁင်းမၼ်း ပိူၼ်ႈႁွင်ႉဝႃႈ ၸႂ်ပိဝ်ၼႃႇ ႁွင်ႉဝႃႈ ၵုၵ်ႉၵုၸ်ႉၸ ၸႂ်ၽူင်ႉပိဝ်ၼၼ်ႉၼႃႇ။ ၼၼ်ႉၵေႃႈ ပဵၼ်ၵိလေႇသႃႇၼင်ႇၵဝ်ႇ။ ထိၼမိတ်ႉတၼၼ်ႉၼႆႉ ဢၼ်ႁဝ်းၶၢၼ်ႉ ႁဝ်းဢမ်ႇပေႉဝူၼ်ႉ ပေႉႁၼ်မၼ်း ၶီႈၶၢၼ်ႉဝူၼ်ႉမၼ်းၵေႃႈ ပိူၼ်ႈႁွင်ႉဝႃႈပဵၼ် ထိၼမိတ်ႉတ ႁွင်ႉဝႃႈၶၢၼ်ႉ။ ဢတ်ႉတတိတ်ႉထိၼႆႉ ယုမ်ႇယမ်ဝႃႈ မီးၵဝ်ပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ ဢၼ်ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈႁဝ်း ႁဝ်းသမ်ႉဝႃႈပဵၼ်ႁဝ်းတိၵ်းတိၵ်းၼၼ်ႉ။ ဢၼ်ၼၼ်ႉၼႃႇ ပဵၼ်တိတ်ႉထိ ဢတ်ႉတတိတ်ႉထိ တၢင်းယုမ်ႇၽိတ်း။ ၵေႃႈၼႆ လေႃးၽၶႂ်ႈလႆႈ ၶႂ်ႈလႆႈတီႈၶွင်ဢၼ်မၼ်းယဝ်ႉ ဢမ်ႇသုတ်းဢမ်ႇသဵင်ႈ ဢမ်ႇဝႃႈလွင်ႈတၢင်းၼွၵ်ႈၵူၺ်းၼင်ႇၵဝ်ႇ လွင်ႈတၢင်းၼႂ်းၵေႃႈ သမ်ႉၶႂ်ႈလႆႈ။ လေႃးၽၼႆႉၶႂ်ႈလႆႈ ပေႃးဢမ်ႇလႆႈမႃးၼႆ သမ်ႉပဵၼ်တေႃးသ ၸႂ်လမ်ၸႂ်ၵမ်ႇ ပေႃးဢမ်ႇမိူၼ်ၸႂ်မႃးၵေႃႈ လေႃးၽၶႂ်ႈလႆႈၼၼ်ႉၵေႃႈ ပဵၼ်ၵိလေႇသႃႇ။ တေႃးသၶႂ်ႈလႆႈ လႆႈဢမ်ႇလႆႈမႃးသမ်ႉ ဢမ်ႇပေႃးမိူၼ်ၸႂ် ပဵၼ်ၸႂ်လမ်ၸႂ်ၵမ်ႇ ၼၼ်ႉၵေႃႈပဵၼ်ၵိလေႇသ။ မေႃးႁ ထမ်းမီးဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ လပ်းသိင်ႇၽိတ်း ဢၼ်လႂ်ပဵၼ်ထမ်း ဢၼ်လႂ်ဢမ်ႇပဵၼ်တြႃးၼႆႉ ဢၼ်လႂ်ပဵၼ်ဢတ်ႉတ ဢၼတ်ႉတ ဢမ်ႇႁူႉၼႆႉ ႁွင်ႉဝႃႈလပ်းသိင်ႇၽိတ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၸင်ႇတေလႆႈမႃးႁေႃး လႆႈမႃးသပ်းလႅင်း ပၢၵ်ႈၼႄ လၢႆးၵျၢင်ႉတိုဝ်းၵမ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိူၼ်ၼင်ႇႁဝ်းႁႃးၼႆႉ ႁဝ်းဢမ်ႇၸႂ်ႈတေပဵၼ်ၽြႃးပဵၼ်ၸဝ်ႈလူး၊ ႁဝ်းဢမ်ႇၸႂ်ႈတေပဵၼ်ပၸ်ႉၸေႇၵပုတ်ႉထ။ ပေႃးပဵၼ်ပၸ်ႉၸေႇၵပုတ်ႉထၶဝ်တႄႉ ဢမ်ႇလူဝ်ႇထွမ်ႇၽႂ်ဢႃႈ၊ ႁဵတ်းဢဝ်ႁင်းၵူၺ်း ႁႃဢဝ်ႁင်းၵူၺ်းၵေႃႈလႆႈဢႃႈ။ ပေႃးပႃႇရမီႇတဵမ်မႃးၵေႃႈပဵၼ်ဢႃႈ ပၸ်ႉၸေႇၵပုတ်ႉထ။ တေလႆႈသၢင်ႈပႃႇရမီႇယူႇ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပိၺ်ႇၺႃႇထိၵၼၼ်ႉ တေလႆႈသၢင်ႈပႃႇရမီႇယူႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးသတ်ႉထႃႇထိၵၼၼ်ႉၼႆႉ တေလႆႈသၢင်ႈထႅင်ႈပႃႇရမီႇယူႇ ပႅတ်ႇဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်ဝီႇရိယထိၵၼၼ်ႉၼႆႉ တေလႆႈသၢင်ႈပႃႇရမီႇယူႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢၼ်ၼၼ်ႉတႄႉ ဢမ်ႇလူဝ်ႇ သြႃႇသုမႃးၼႆႉ ႁဵတ်းဢဝ်တေႃႇထိုင်ပႃႇရမီႇၼၼ်ႉ ပေႃးတဵမ်ၵႂႃႇ။ ၼႂ်းပႃႇရမီႇ 10 ပိူင် ၽႄႈတိုၼ်းမီးယူႇ 30။ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ။ တသပႃႇရမီႇၼႆႉၵေႃႈ တေလႆႈၸုၼ်ႉဢုၵ်ႉၸႃႇ ၶူဝ်းၶွင် ရတၼႃႇ ဝၢၼ်ႈမိူင်း ၸၢင်ႉမႃႉ လုၵ်ႈမေး တေလႆႈၸုၼ်ႉသဵင်ႈသဵင်ႈ။ ၼႆႉႁွင်ႉတသပႃႇရမီႇ။ တသဢုပပႃႇရမီႇ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈ ပေႃးပိူၼ်ႈၶႂ်ႈလႆႈဢဝ် တေလႆႈၸုၼ်ႉ၊ ပိူၼ်ႈၶႂ်ႈလႆႈမၢၵ်ႇတႃၼႆၵေႃႈ တေလႆႈၶွၵ်ႈမၢၵ်ႇတႃပၼ်ပိူၼ်ႈဢႃႈ၊ တေလႆႈၸုၼ်ႉ။ ပိူၼ်ႈၶႂ်ႈလႆႈတပ်းၼႆ ပိူၼ်ႈၶႂ်ႈလႆႈပွတ်ႇၼႆ ပိူၼ်ႈၶႂ်ႈလႆႈမၢၵ်ႇၵႅဝ်ႈၼႆ ၸိူင်ႉၼႆ ပိူၼ်ႈ မိူဝ်ႈလဵဝ်ပိူၼ်ႈဢဝ်ဢွၵ်ႇၵၼ်လႆႈၼေႃႈ။ ပေႃးပဵၼ်ၼေႃႇလွင်းၼႆ တေလႆႈၸုၼ်ႉဝႃႈ။ ၵွပ်ႈပိူဝ်ႈၼၼ် ႁႂ်ႈပႃႇရမီႇပေႃးတေတဵမ်ၼၼ်ႉ မိူၼ်ၼင်ႇၼေႃႇလွင်းၸဝ်ႈၼၼ်ႉၼႃႇ ၵႂႃႇၺႃးၵူၼ်းတႃမွတ်ႇ မၼ်းၵေႃႈသမ်ႉမီးသွင်တႃဢႃႈ၊ ပေႃးဝႃႈမၼ်းႁၼ်ၶိုၼ်းၼႆၵေႃႈ တေၸုၼ်ႉၼႆလႄႈ ဢဝ်ပၼ်မၼ်းၼႃႇ။ မေႃယႃပိူၼ်ႈၵေႃႈသမ်ႉႁဵတ်းလႆႈဝႃႈ ၶွၵ်ႈဢွၵ်ႇမႃးယဝ်ႉၵေႃႈ ဢဝ်ပၼ်ၵူၼ်းတႃမွတ်ႇ၊ ၵူၼ်းတႃမွတ်ႇၼၼ်ႉၵေႃႈ လႆႈႁၼ်တႃမႃး။ ၼႆႉပဵၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်း။ ဢေႃႈ တသဢုပပႃႇရမီႇ တသပရမတ်ႉထပႃႇရမီႇ မိူၼ်ၼင်ႇၸၢတ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၵတၢႆႇ ပဵၼ်ပၢင်တၢႆးၼၼ်ႉ ပေႃးထိုင်ဝၼ်းဢုပူဝ်ႇသထ ဝၼ်းသိၼ်လိူၼ်လပ်းလိူၼ်မူၼ်းမႃးၼႆႉ ၶဝ်ဢဝ်သိၼ်ပႅတ်ႇဝႃႈ။ ဢမ်ႇလူဝ်ႇၵႂႃႇယွၼ်းတီႈမုၼ်ၸဝ်ႈ၊ ဢမ်ႇလူဝ်ႇၵႂႃႇယွၼ်းတီႈၽႂ်ဢႃႈ၊ ဢမ်ႇလူဝ်ႇၵႂႃႇယွၼ်းတီႈၸဝ်ႈသၢင်ႇ။ ၶဝ်မီးဝႆႉၵေႃႉၵၼ်ယူႇ၊ မီးမီဢေႇ၊ မီးမႃလိၼ်ဢေႇ၊ မီးလိင်းဢေႇ၊ ယဝ်ႉၵေႃႈ မီးမႅဝ်းၼမ်ႉဢေႇ။ ၼေႃႇလွင်းႁဝ်းၼႆႉ ၼေႃႇလွင်းၸဝ်ႈႁဝ်းၼၼ်ႉ သမ်ႉပဵၼ်ပၢင်တၢႆးဝႃႈ။ ၶဝ်သမ်ႉပဵၼ်ဢူၺ်းၵေႃႉၵၼ်ဝႃႈ၊ တိုင်းမီဢေႇ တိုင်းမႃလိၼ်ဢေႇ ယဝ်ႉၵေႃႈ တိုင်းလိင်းဢေႇ တိုင်းမႅဝ်းၼမ်ႉဢေႇ တိုင်းပၢင်တၢႆးၼႆႉ ၶဝ်ပဵၼ်ဢူၺ်းၵေႃႉၵၼ်ဝႃႈ။ ပေႃးထိုင်မိူဝ်ႈလိူၼ်ဢုပူဝ်ႇသထမႃးၼႆႉ ၶဝ်ၵေႃႈဢဝ်သိၼ်၊ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႃႈ သင်ဝႃႈမၼ်းမီးပုၵ်ႉၵူဝ်ႇၵေႃႉလႂ်သေဢမ်ႇဝႃႈ မႃးလူႇၶၢမ်ႇၼႆ ႁဝ်းတေၸုၼ်ႉလူႇ၊ ႁဝ်းမီးသင်ၵေႃႈ ႁဝ်းတေလူႇ။ ၵမ်းၼႆႉ လိင်းၼႆႉ သမ်ႉၵႂႃႇလႆႈမႃးမၢၵ်ႇမႆႉဝႃႈ၊ ၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇ၊ ဢမ်ႇၸႂ်ႈၵႂႃႇလၵ်ႉမႃးၼႃႇ။ ပေႃးၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇ ၵႂႃႇႁၼ်မၢၵ်ႇမႆႉယဝ်ႉၼႆၵေႃႈ မၼ်းႁွင်ႉသၢမ်ၵမ်းဝႃႈ၊ မၢၵ်ႇမႆႉ တူၼ်ႈမႆႉၼႆႉ ၸွင်ႇမၼ်းမီးၸဝ်ႈၼႆဝႃႈ၊ ႁွင်ႉသၢမ်ၵမ်း။ ပေႃးဢမ်ႇမီးၽႂ်တၵ်ႉသဵင်ၵေႃႈ မၼ်းၵေႃႈဝိတ်းမႃး တႃႇတေဢဝ်လူႇ ၵူၼ်းတႃႇတေမႃးလူႇၶၢမ်ႇ မိူဝ်ႈလိူၼ်ၶိုၼ်ႈ 15 ၶမ်ႈၼၼ်ႉ။ ၵေႃႈၼႂ်းမႃလိၼ်ၼႆႉ သမ်ႉၶဝ်ႈၵႂႃႇၼႂ်းၵၢင်ၼႃး တီႈဢၼ်ၵူၼ်းႁဵတ်းၼႃးၶဝ်လႄႈ လိုမ်းၶဝ်ႈဝႆႉၼႂ်းၼႃးလႄႈ မၼ်းၵေႃႈဢမ်ႇၸႂ်ႈလႃႈလီႈၵႂႃႇဢဝ်ၼင်ႇၵဝ်ႇ၊ မၼ်းၵေႃႈႁွင်ႉသၢမ်ၵမ်းဝႃႈ ၶဝ်ႈႁေႃႇၼႆႉ ၸွင်ႇမၼ်းမီးၸဝ်ႈႁႃႉ။ ပေႃးမၼ်းမီးဢႃႈ ႁွင်ႉသၢမ်ၵမ်း မၼ်းၸင်ႇတေဢဝ်မႃး တၢၼ်ႇမၼ်းတေလူႇပၼ် ပုၵ်ႉၵူဝ်ႇတီႈဢၼ်မႃးလူႇၶၢမ်ႇၼၼ်ႉ။ ၵမ်းၼႆႉ မီၼႆႉသမ်ႉၵႂႃႇလႆႈမႃး မၢၵ်ႇလၢင်းဝႃႈ၊ တေပဵၼ်မၢၵ်ႇလၢင်းပႃႇၵႃႈ။ ဢၼ်ၼႆႉၵေႃႈ ႁွင်ႉၼင်ႇၼၼ်ၼင်ႇၵဝ်ႇဝႃႈ ၸွင်ႇမၼ်းမီးၸဝ်ႈႁႃႉၼႆ ႁွင်ႉသၢမ်ၵမ်း ဢမ်ႇမီးၽႂ်တၵ်ႉသဵင်ၵေႃႈ မၼ်းၵေႃႈဢဝ်မႃးဝႃႈ။ ၵမ်းၼႆႉ မႅဝ်းၼမ်ႉ ၵႂႃႇတီႈႁိမ်းၼမ်ႉ မၢင်ၵေႃႉၵေႃႈသမ်ႉဝႃႈလႅၼ်း မၢင်တီႈၵေႃႈသမ်ႉဝႃႈပဵၼ်မႅဝ်းၼမ်ႉ။ ပေႃးဝႃႈမၼ်းၵႂႃႇၼူမ်ၼူမ်တူၺ်းၼႆ ပႃၼႆႉသမ်ႉမီး မုၵ်ႉသိူဝ်းၶဝ်ၼၼ်ႉ ဢၼ်ယၢင်ႇၵေႃႈ ဢၼ်တၢမ်ႇငႃႈၶဝ်ၼၼ်ႉ ၶဝ်ၵႂႃႇႁႃမႃးၼႆ ၶဝ်သမ်ႉဢဝ်သုၵ်ႉဝႆႉတီႈသၢႆးဝႆႉ ၶဝ်ၵေႃႈသမ်ႉလိုမ်းၼၼ်ႉၼႃႇ။ မၼ်းၵေႃႈယိၼ်းသဵင်မၼ်းၼႃႇ မၼ်းၼူမ်ၼူမ်ၵႂႃႇ ၵေႃႈၶုတ်းဢွၵ်ႇမႃးၼႆ ၸွင်ႇတေလႆႈပႃမႃးယူႇသၢမ်တူဝ် ပႃဢၼ်တၢႆၼၼ်ႉ။ မၼ်းၸင်ႇတေႁွင်ႉဝႃႈ ၸွင်ႇမၼ်းမီးၸဝ်ႈႁႃႉၼႆ ႁွင်ႉသၢမ်ၵမ်းၵေႃႈ ဢမ်ႇမီးၽႂ်တၵ်ႉသဵင်။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၸင်ႇတေဢဝ်ဢွၵ်ႇမႃး တႃႇတေႁၢင်ႈႁႅၼ်းပၼ်ပုၵ်ႉၵူဝ်ႇ တီႈလႆႈမႃးလူႇၶၢမ်ႇ။ ၵူၺ်းၵႃႈ ပၢင်တၢႆးၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ မၢၵ်ႇမႆႉၵေႃႈ မၼ်းဢမ်ႇၵိၼ်ၼႃႇ၊ ၼိူဝ်ႉၵေႃႈ ဢမ်ႇမေႃၵိၼ်ၼေႃႈ၊ သမ်ႉၵိၼ်ယိူဝ်ႈၵိၼ်ယႃႈၵၼ်ၼႃႇ ၵႃႈတၢႆ ပၢင်တၢႆးမၼ်းၼၼ်ႉ။ မၼ်းၵေႃႈဝူၼ်ႉၼႂ်းၸႂ်မၼ်းဝႃႈ သင်ဝႃႈမီးပုၵ်ႉၵူဝ်ႇမႃးၼႆ ယိူဝ်ႈယႃႈတႄႉ မၼ်းဢမ်ႇၸႂ်ႈမဵဝ်းတီႈပိူၼ်ႈတေၵိၼ်ၼင်ႇၵဝ်ႇ၊ ၵဝ်ၵေႃႈ ဢမ်ႇၸၢင်ႈၵႂႃႇႁႃမဵဝ်းႁိုဝ်မႃး၊ တၢင်းၵိၼ်ၶဝ်ၵေႃႈ ၵိၼ်ယိူဝ်ႈၵိၼ်ယႃႈၵူၺ်း။ ၵွပ်ႈပိူဝ်ႈၼၼ် ပေႃးမီးပုၵ်ႉၵူဝ်ႇ တေမႃးလူႇၶၢမ်ႇၼႆ ၵဝ်တေဢဝ်တူဝ်ၵဝ်ၸုၼ်ႉလူႇ။ သင်ဝႃႈၶႂ်ႈၵိၼ်တူဝ်လိပ်းၼႆၵေႃႈ တေၸုၼ်ႉဢသၢၵ်ႈသၢႆၸႂ်လႄႈ ႁႂ်ႈဢၼ်ၵူၼ်းလူႇၶၢမ်ႇၼၼ်ႉ ဢဝ်ၵႂႃႇႁႅမ်ဝႃႈ။ သင်ဝႃႈၶႂ်ႈၵိၼ်တူဝ်သုၵ်းၼႆၵေႃႈ မၼ်းတေဝႅၼ်ၶဝ်ႈၾႆးလႄႈ ႁႂ်ႈပုၵ်ႉၵူဝ်ႇဢၼ်လူႇၶၢမ်ႇၼၼ်ႉ တေၸုၼ်ႉပၼ်မၼ်းဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉ ၸင်ႇတေႁွၼ်ႉၶိုၼ်ႈၵႂႃႇတီႈမိူင်းၽီပုၼ်ႉ။ ၶုၼ်သဵတ်ႈၸႃးၼၼ်ႉ ၶုၼ်မႃႇၶ ၶုၼ်သဵတ်ႈၸႃးၼၼ်ႉ ၸင်ႇတေလူင်းမႃး။ မၼ်းမီးသင်ဢေႃႈ ၼႂ်းလူၵ်ႈလေႃးၵလူင်ၼႆႉ။ ၵွပ်ႈပိူဝ်ႈတီႈၼင်ႈမၼ်းၸဝ်ႈၼႆႉ မၼ်းဢူၼ်ႈဢွၼ်ႇၼႃႇ။ တၢင်းၵႂၢင်ႈမၼ်းၼႆႉ ဢၢၼ်ႇႁူဝ် 100 ယူႇၸၼႃႇဝႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းၼႆႉ ၵိုင်ႉၵၢင်ႉၶႅင်ပႅတ်ႈဝႃႈ တီႈၼင်ႈၼၼ်ႉ မၼ်းပဵၼ်သင်ဢႃႈ ၽႂ်တေမႃးႁိမ်တီႈၵဝ်ၼႆ ၼႆဝႃႈ။ ပေႃးမၼ်းဢဝ်တႃတိပ်ႉမၼ်းလႅင်းတူၺ်းမႃး ၼႂ်းမိူင်းၶူင်းၵၢင်ၼႆႉ ၸင်ႇတေႁၼ် မီ မႃ လိၼ် ပၢင်တၢႆး လိင်း ယဝ်ႉၵေႃႈ မႅဝ်းၼမ်ႉ။ ဢေႃႈ ၶဝ်မီးဢထိထၢၼ်ႇၸိူင်ႉၼၼ်ၼေႃႈ၊ ၸိူင်ႉၼၼ်ၼႆ ၵဝ်တေၵႂႃႇထႅမ်သၢင်ႈပႃႇရမီႇၶဝ်ၵွၼ်ႇ။ မၼ်းၵေႃႈလူင်းမႃး။ ပေႃးလူင်းမႃးယဝ်ႉၼႆၵေႃႈ ႁဵတ်းမိူၼ်ၼင်ႇပူႇၶၢဝ် ႁဵတ်းမိူၼ်ၼင်ႇပုင်ႇၼၢႆးလႄႈ ပႃးထူင်ၼႆၵေႃႈ မႃးႁႃလူႇၶၢမ်ႇမၼ်းၼႃႇ။ ၵေႃႈၼႆ ပေႃးလိင်းႁၼ်ယဝ်ႉၼႆၵေႃႈ လိင်းၼႆႉ ၸင်ႇတေၼႅတ်ႈဢဝ်မၢၵ်ႇမႆႉမႃး မႃးလူႇပၼ်မၼ်း။ ၵေႃႈၼႆ မႅဝ်းၼမ်ႉၼႆၵေႃႈ ၸင်ႇတေဢဝ်ပႃၼၼ်ႉ မႃးလူႇပၼ်မၼ်း။ ၵေႃႈၼႆ မီၼၼ်ႉၼႆႉ ၸင်ႇတေဢဝ်မၢၵ်ႇလၢင်းၼၼ်ႉ မႃးလူႇပၼ်မၼ်း။ ၵေႃႈၼႆ မႃလိၼ်ၼၼ်ႉ ၸင်ႇတေဢဝ်ႁေႃႇၶဝ်ႈ တီႈမၼ်းလႆႈမႃးတီႈထဵင်ၼႃးၼၼ်ႉ မႃးလူႇပၼ်မၼ်း။ ၵေႃႈၼႆ ၵိုတ်းပၢင်တၢႆး မႃးႁွတ်ႈယဝ်ႉၼႆၵေႃႈ ဢေႃႈ ပဵၼ်ၵေႃႉလူႇၶၢမ်ႇၼေႃႈ ဢဝ်ၸႂ်ဢဝ်ဝႃႈ။ ၵဝ်ၼႆႉ ၵဝ်ၶႃႈၼႆႉ မၼ်းဢမ်ႇမီးသင်ၼႆဝႃႈ၊ ၵွပ်ႈပိူဝ်ႈၵိၼ်ယိူဝ်ႈၵိၼ်ယႃႈၵူၺ်းၼႆ ၸဝ်ႈႁဝ်းၵေႃႈ တေဢမ်ႇၵိၼ်ၼင်ႇၵဝ်ႇဝႃႈ။ မဵဝ်းယိူဝ်ႈမဵဝ်းယႃႈတႄႉ မၼ်းဢမ်ႇၸႂ်ႈပဵၼ်မဵဝ်းၵူၼ်းၵိၼ်လူးၼႆဝႃႈ။ ပေႃးၸဝ်ႈႁဝ်းၶႂ်ႈၵိၼ်တူဝ်လိပ်းၼႆၵေႃႈ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းဢေႃႈ၊ ၶႂ်ႈပေႃႉၵေႃႈပေႃႉ၊ ၶႂ်ႈထုပ်ႉၵေႃႈထုပ်ႉ၊ ၶႂ်ႈတႅင်းၵေႃႈတႅင်း၊ ၶႂ်ႈပၢတ်ႇၵေႃႈပၢတ်ႇဢေႃႈ ဝႃႈၸိူင်ႉၼႆ။ မၼ်းၵေႃႈ ၵဝ်ဢမ်ႇမေႃၵိၼ်ၼႄ ၼိူဝ်ႉလိပ်းၼႆဝႃႈ၊ ၵဝ်ၶႂ်ႈၵိၼ်ၼိူဝ်ႉသုၵ်းၵူၺ်း၊ ပေႃးၼၼ်ၵေႃႈ သုမ်ၾႆးလႄႈၼႆဝႃႈ။ ပေႃးဝႃႈမၼ်းသုမ်ၾႆးယဝ်ႉၼႆၵေႃႈ မၼ်းၵေႃႈသၼ်ႇၶူၼ်မၼ်းလီလီၵေႃႈ ဝႅၼ်ၶဝ်ႈၾႆးၵႂႃႇဝႃႈၼႆ။ ၼေႃႇလွင်းၸဝ်ႈႁဝ်းပဵၼ်ပၢင်တၢႆးၼႆႉ ပေႃးဝႃႈဝႅၼ်ၶဝ်ႈၾႆးၵႂႃႇၼႆ ၾႆးၼႆႉၵိုင်ႉၵၢင်ႉလပ်းပႅတ်ႈဝႃႈ။ ပေႃးၸိူင်ႉၼၼ် သုမ်မႂ်ႇထႅင်ႈၼႆ၊ ပေႃးသုမ်ထႅင်ႈၵေႃႈ မၼ်းၵေႃႈသၼ်ႇၶူၼ်မၼ်းသၢမ်ၵမ်း ဝႅၼ်ၶဝ်ႈထႅင်ႈၵမ်းၵေႃႈ ၾႆးၼၼ်ႉၵေႃႈလပ်းပႅတ်ႈဝႃႈ။ ၵေႃႈၼႆ ပႆႇပဵင်းပေႃးၸႂ်တိူဝ်ႉ သုမ်ထႅင်ႈၵမ်းလႄႈ။ ပေႃးဝႃႈမၼ်းသုမ်ထႅင်ႈၵမ်း ဝႅၼ်ၵႂႃႇၵေႃႈ သမ်ႉလပ်းတင်းသၢမ်ၵမ်းဝႃႈ။ ၵေႃႈၼႆ ၶုၼ်ၽီၼႆႉ ယွင်ႈဢၢမ်းလွင်ႈတၢင်းၵတ်ႉၶႅၼ်ႇၼေႃႈ လွင်းၸဝ်ႈႁဝ်းၼႆႉ ဢဝ်ဢသၢၵ်ႈသၢႆၸႂ်ၼႆႉ ယင်းႁတ်းၸုၼ်ႉလူႇ ၵွပ်ႈပိူဝ်ႈၼမ်ႉၵတ်ႉ ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ ၶုၼ်ၽီၼႆႉ ၸင်ႇတေဢဝ်ၵႂႃႇမၢႆတွင်းဝႆႉတီႈလိူၼ် ဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ လိူၼ်မူၼ်းၼႆႉ မၼ်းတေပဵၼ်ႁၢင်ႈပၢင်တၢႆးဝႆႉ။ ဢၼ်ၼၼ်ႉၼႃႇ မၼ်းပဵၼ်တီႈဢၼ်မၢႆတွင်းၶွင်ၽြႃးပဵၼ်ၸဝ်ႈၵေႃးတမႁဝ်း။ ပေႃးလိူၼ်မူၼ်းမႃး ႁဝ်းႁၼ်လီလီယူႇၼၼ်ႉ ပၢင်တၢႆး။ ၵွပ်ႈပိူဝ်ႈဢဝ်ႁၢင်ႈပၢင်တၢႆးၼႆႉ ၵႂႃႇမၢႆဝႆႉတီႈလိူၼ်ၼၼ်ႉဝႃႈၼၼ်။ ၼၼ်ႉမၼ်းပဵၼ်ၸၢတ်ႈတေႃႇမိူဝ်ႈ ၼေႃႇလွင်းၽြႃးပဵၼ်ၸဝ်ႈႁဝ်းပဵၼ်ပၢင်တၢႆးဝႃႈၼၼ်။ ဢၼ်ပိူၼ်ႈသၢင်ႈထႅမ်ပႃႇရမီႇၼၼ်ႉ။ ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ သမ်ႉမႃးပဵၼ်ၽႂ်ၼႆ မႃးပဵၼ်ပၢင်တၢႆးၼၼ်ႉဝႃႈ။ ၶုၼ်ၽီၼၼ်ႉလူး ဢၼ်မႃးလူႇၶၢမ်ႇၼၼ်ႉ သမ်ႉပဵၼ်ၽႂ်ၼႆ ပဵၼ်ၸဝ်ႈဢၼုရုတ်ႉထဝႃႈ။ မီၼၼ်ႉသမ်ႉမႃးပဵၼ်ၽႂ်ၼႆ မီၼႆႉသမ်ႉမႃးပဵၼ်ၸဝ်ႈမွၵ်ႉၵလၢၼ်ႇဝႃႈ။ ဢၼ်မႃလိၼ်ၼၼ်ႉ သမ်ႉမႃးပဵၼ်ၽႂ်ၼႆ သမ်ႉမႃးပဵၼ်ၸဝ်ႈဢႃႇၼၼ်ႇတႃႇဝႃႈ။ ဢၼ်လိင်းၼၼ်ႉ သမ်ႉမႃးပဵၼ်ၸဝ်ႈသႃႇရိပုတ်ႉတရႃႇဝႃႈ။ ဢၼ်မႅဝ်းၼမ်ႉၼၼ်ႉ သမ်ႉမႃးပဵၼ်ၸဝ်ႈမႁႃႇၵတ်ႉသပ။ ဢၼ်ၼႆႉၵေႃႈ ပိူဝ်ႈလႆႈထႅမ်သၢင်ႈပႃႇရမီႇမႃး ၸွမ်းမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ ၶဝ်ၸဝ်ႈၼႆႉ ပဵၼ်မႁႃႇသႃႇဝၵၼႆႉ တေလႆႈသၢင်ႈပႃႇရမီႇ 100,000 ၵမ်ႇၽႃႇ တီႈပဵၼ်ပိၵ်ႇသၢႆႉပိၵ်ႇၶႂႃ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၼၼ်ႉၼႆႉ တေလႆႈသၢင်ႈပႃႇရမီႇယူႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ ၼႂ်းသီႇပုၼ်ႈၼႆႉ ၼိုင်ႈပုၼ်ႈၶွင်ၽြႃးပဵၼ်ၸဝ်ႈႁဝ်း။ လွင်ႈတၢင်းၼမ်ႉၵတ်ႉၼႆႉ ၽႂ်ဢမ်ႇၶိုတ်းၽြႃးပဵၼ်ၸဝ်ႈၼၼ်ႉၼႃႇ ယွမ်းလႅၵ်ႈဢသၢၵ်ႈသၢႆၸႂ်ၸဝ်ႈၵဝ်ႇ ၵွပ်ႈပိူဝ်ႈဢမ်ႇမီးသင်ပၼ်တႄႉၼႃႇ။ ၼၼ်ႉႁွင်ႉဝႃႈ တသပရမတ်ႉထပႃႇရမီႇဝႃႈ ဢဝ်ဢသၢၵ်ႈသၢႆၸႂ်ၸဝ်ႈၵဝ်ႇလႄႈ လႅၵ်ႈဢဝ်ဢႃႈ။ ဢၼ်ၼႆႉ မိူဝ်ႈၼၼ်ႉၵေႃႈ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼ်လူဝ်ႇမီးသြႃႇသုမႃး ဢမ်ႇလူဝ်ႇမီးသြႃႇသုမႃးၼႆႉ မၼ်းမီးပုၵ်ႉၵူဝ်ႇမဵဝ်းႁိုဝ်ၽွင်ႈ။ သင်ဝႃႈ ဢၼ်လူဝ်ႇမီးသြႃႇသုမႃး ဢမ်ႇလူဝ်ႇမီးၽူႈသင်ႇၽူႈသွၼ်ၼႆႉ ႁႃတြႃး ႁၼ်တြႃးလႆႈမႃးႁင်းၵူၺ်းၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်း ပိၺ်ႇၺႃႇထိၵ သတ်ႉထႃႇထိၵ ဝီႇရိယထိၵ ယဝ်ႉၵေႃႈ ပၸ်ႉၸေႇၵပုတ်ႉထၶဝ်ၸဝ်ႈ ၼႆႉတႄႉ ဢမ်ႇလူဝ်ႇမီးသြႃႇသုမႃး။ ပေႃးထိုင်ၶၢဝ်းယၢမ်းပႃႇရမီႇတဵမ်မႃးၵေႃႈ ပဵၼ်ပုတ်ႉထမႃးႁင်းၽႂ်ႁင်းမၼ်း။ ၵူၺ်းၵႃႈ ပုၼ်ႈတႃႇမႁႃႇသႃႇဝၵ ဢၵ်ႉၶရသႃႇဝၵ ဢၼ်ဝႃႈၼၼ်ႉ တေလႆႈမီးဝႃႈ သြႃႇသုမႃးၼၼ်ႉ။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼၼ်ႉ ၽြႃးပဵၼ်ၸဝ်ႈယုၵ်ႉယွင်ႈ လိူဝ်သေၽြႃးပဵၼ်ၸဝ်ႈၵေႃႈ ဢၼ်ၵတ်ႉၶႅၼ်ႇလွင်ႈပၢႆးႁေႃးတြႃး ၶႂၢၵ်ႈလႆႈ လွင်ႈတြႃးၼၼ်ႉ လွင်ႈပိၺ်ႇၺႃႇတၢင်းႁူႉတၢင်းမေႃၼႆႉ ၼမ်ႉၵတ်ႉတၢင်းၶႅၼ်ႇ ၸဝ်ႈသႃႇရိပုတ်ႉတရႃႇၼႆႉ ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈပဵၼ်ပိၵ်ႇၶႂႃၽြႃးပဵၼ်ၸဝ်ႈ။ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၼၼ်ႉၼႆႉၵေႃႈ ပဵၼ်ပိၵ်ႇသၢႆႉ၊ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၶဝ် မိူၼ်ၼင်ႇၸဝ်ႈၵတ်ႉသပၶဝ် မိူၼ်ၼင်ႇၸဝ်ႈဢၼုရုတ်ႉထၶဝ် မိူၼ်ၼင်ႇၸဝ်ႈဢုပလိၶဝ် ၸိူဝ်းၼႆႉၵေႃႈ ယုၵ်ႉပဵၼ်မႁႃႇသႃႇဝၵ မိူၼ်ၼင်ႇၸဝ်ႈၵေႃးရၼ်ႇယ ၸဝ်ႈၽတ်ႉတိယ ၸဝ်ႈဝပ်ႉပ ၸဝ်ႈမႁႃႇၼၢမ်ႇ ၸဝ်ႈဢသၸိၶဝ် ၸိူဝ်းၼႆႉ ယူႇၼႂ်းမႁႃႇသႃႇဝၵ 80 ၸဝ်ႈ။ ဢၼ်ၼၼ်ႉၼႆႉ တေလႆႈမီးသြႃႇသုမႃးဝႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ပေႃးဢမ်ႇမီးသြႃႇသုမႃး ၸီႉၼႄသဵၼ်ႈတၢင်းၼႆၵေႃႈ သမ်ႉဢမ်ႇထူပ်းဢမ်ႇၺႃးၼင်ႇၵဝ်ႇဝႃႈ။ ဢဝ်ထႅမ်ပႃႇရမီႇ သၢင်ႈပႃႇရမီႇမႃးႁင်းၵူၺ်းလႄႈ တႃႇတေထူပ်းတြႃးႁင်းၵူၺ်းၼႆႉ ဢမ်ႇလႆႈဝႃႈ။ တေလႆႈမီးၽူႈသင်ႇၽူႈသွၼ်ဝႃႈ။ ၵွပ်ႈပိူဝ်ႈၼၼ် တႃႇဢၼ်ႁဝ်းတေလႆႈမႃးထွမ်ႇမႃးယိၼ်း ၼႂ်းထမ်ႇမပတၵေႃႈ ဝႃႈဝႆႉယူႇ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼႃႇတိ၊ သပ်ႉပတၼ်ႇႁႃႇ ဢၼ်ၼႆႉ မၼ်းမီးယူႇသီႇပိူင်သီႇဢၼ်ၼၼ်ႉ။ ဢၼ်မၼ်းမျၢတ်ႈလိူဝ်သဵင်ႈသဵင်ႈ သပ်ႉပတႃႇၼတင်းမူတ်းၼႆႉ ဢၼ်မျၢတ်ႈလိူဝ် လွင်ႈလူႇလွင်ႈတၢၼ်းၼၼ်ႉ ပဵၼ်ဢၼ်လႂ်ၼႆ ၶုၼ်ၽီၶဝ်ႁႃမႃး ၼႂ်းၶၢဝ်းတၢင်း 12 ပီ လုမ်းလုမ်းၼႆႉ ဢမ်ႇမီးၽႂ်ၵႄႈလိတ်ႈလႆႈ။ ဢၼ်ၼႆႉၵေႃႈ ဢဝ်လွင်ႈတၢင်းဢၼ်ၼၼ်ႉ။ ၵွပ်ႈပိူဝ်ႈထမ်ႇမတြႃးၼႆႉ ပေႃးလႆႈထွမ်ႇလႆႈယိၼ်းၼႆႉ ပေႃးဢဝ်ၶဝ်ႈၶဝ်ႈၸႂ်ၼႆၵေႃႈ ယင်းၸၢင်ႈလႆႈတြႃးဝႃႈ။ ပေႃးဝႃႈ ၽူႈမီးပိၺ်ႇၺႃႇ တၢင်းႁူႉတၢင်းမေႃလႄႈ ဢဝ်ဝိၸိၵိတ်ႉသႃႇ တတ်းပႅတ်ႈဢတ်ႉတတိတ်ႉထိ တတ်းပႅတ်ႈဝိၸိၵိတ်ႉသႃႇ ယဝ်ႉၵေႃႈ ဢတ်ႉတၼႆႉ မၼ်းၶၢတ်ႇတၢင်းလင် မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၶဝ်ၼၼ်ႉ။ ၸင်ႇဝႃႈ သပ်ႉပလူႇတင်းတၢၼ်း တင်းမူတ်းတင်းသဵင်ႈၼႆႉ တႃႇတေၶိုတ်းတြႃးၼႆႉ ဢမ်ႇမီးဝႃႈ။ ၵူၼ်းႁဝ်းၼႆႉ ဢမ်ႇဝႃႈပဵၼ်သင်ၵေႃႈယဝ်ႉ ၵွပ်ႈပိူဝ်ႈလႆႈသင်ႇလႆႈသွၼ် လႆႈထွမ်ႇဢဝ် ၵႂၢမ်းလီၵႂၢမ်းငၢမ်း ၶွင်ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ ၸင်ႇတေလီ ၸင်ႇတေယဵၼ်ငႄႈၵႂႃႇ။ မိူၼ်ၼင်ႇၶုၼ်မိူင်းၼၼ်ႉၵေႃႈ မိူၼ်ၼင်ႇၵဝ်ႇ မိူဝ်ႈၵႃႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မီးၶုၼ်မိူင်းဢၼ်ယႂ်ႇ မီးဢႃႇၼႃႇဢမ်ႇၼၢတ်ႈ မိူၼ်ၼင်ႇၶုၼ်ႁေႃၶမ်း ပသဵၼ်ႇတိ ၵုသလမင်းဢေႃႈ ယဝ်ႉမိူၼ်ၼင်ႇၶုၼ်ႁေႃၶမ်း ပိမ်ႇပိသႃႇရၶဝ် မိူၼ်ၼင်ႇဢၸႃႇတသၢတ်ႈၶဝ်ၸိူဝ်းၼႆႉ မိူၼ်ၼင်ႇၶုၼ်ႁေႃၶမ်း ဢုထဵၼ်ႇၶဝ်ၸိူဝ်းၼႆႉ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ၵႂႃႇတီႈငဝ်ႈမၼ်းၵမ်းလဵဝ်ဢႃႈ ၵႂႃႇၶျွတ်ႈဢဝ်တီႈငဝ်ႈမၼ်းၵမ်းလဵဝ်ဢႃႈ။ ပေႃးၶုၼ်မိူင်းယဵၼ်ငႄႈၵေႃႈ ၵူၼ်းမိူင်းၵေႃႈၵတ်းယဵၼ်။ ပေႃးၶုၼ်မိူင်းမိူၵ်ႈလိူင်ႇၼႆၵေႃႈ ၵူၼ်းမိူင်းၵေႃႈတုၵ်ႉၶၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈၼႆႉ ဢၼ်ၶုၼ်ႁေႃၶမ်းမိူင်းလႂ်လႄႈ ဢမ်ႇလႆႈမႃးယုမ်ႇယမ်ၵိူဝ်းလီ ဢမ်ႇလႆႈၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇမီး။ ၵွပ်ႈပိူဝ်ႈလၢႆးသႃႇသၼႃႇၼႆႉ မၼ်းပဵၼ်လၢႆးငမ်းယဵၼ် မၼ်းဢမ်ႇလႆႈတိုၵ်းတေႃးၽၼ်းတႅင်းၵၼ် ဢဝ်သိၼ်သီႇလ သင်ႇသွၼ်ပၼ် လွင်ႈၸႃႇၵ လွင်ႈသိၼ် လွင်ႈသမထ လွင်ႈဝိပသ်သၼႃႇၼႆႉ ၽြႃးပဵၼ်ၸဝ်ႈႁဝ်းသွၼ်ဢွၼ်လီပၼ်လႄႈ ၵေႃႉလႂ်ၵေႃႉၼၼ်ႉၵေႃႈ ပဵၼ်ၵူၼ်းလီၵႂႃႇ။ ၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်တြႃး ဢၼ်ဝႃႈၼႆႉ မၼ်းမႅၼ်ႈလိူဝ်ပိူၼ်ႈတင်းသဵင်ႈ ၶွင်လူႇၶွင်တၢၼ်း တၢင်ႇၸိူဝ်ႉတၢင်ႇလွင်ႈၼႆႉ ပိူၼ်ႈယင်းၸၢင်ႈယႃႉၸၢင်ႈၵဝ်း။ ၵူၺ်းၵႃႈ ၶေႃႈထမ်းတြႃးၼၼ်ႉ ပေႃးလႆႈပွင်ႇၸႅင်ႈလႅင်းၸႂ်ၵႂႃႇ ၼိုင်ႈၵေႃႉသွင်ၵေႃႉၼႆၵေႃႈ မၼ်းၵေႃႈပဵၼ်ဢၼ်ၵတ်းယဵၼ်ၵႂႃႇ။ ၸင်ႇဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ။ ၵွပ်ႈပိူဝ်ႈၼၼ်ၼႆ ဢၼ်လူဝ်ႇမီးသြႃႇသုမႃး လူဝ်ႇမီးၵူၼ်းမွၵ်ႇ ၵူၼ်းသင်ႇ ၵူၼ်းသွၼ်ၼႆႉ လိူဝ်သေၽြႃးပဵၼ်ၸဝ်ႈလႄႈ ပၸ်ႉၸေႇၵ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈပထမဢေႃးဝႃႇတၼၼ်ႉ ထိုင်တီႈၸုမႃးၼႆ ပထမဢေႃးဝႃႇတ မိူဝ်ႈလဵဝ်ပိူၼ်ႈႁွင်ႉဝႃႈ ဢေႃးဝႃႇတပတိမူၵ်ႉၼႆႉၼႃႇ တီႈတႄႉမၼ်းၸႂ်ႈ မၼ်းပဵၼ်ပထမဢေႃးဝႃႇတ ၶေႃႈသင်ႇၵႂၢမ်းသွၼ်ၼႆႉ သင်ႇပၼ်ၸဝ်ႈရႁၢၼ်းတႃႇၶဝ် မႃးၸုတုမ်ၵၼ် လႆႈၼတ်ႉမၢႆၵၼ် မီးၸဝ်ႈရႁၢၼ်းတႃႇ 1250 ၼႆႉ မိူဝ်ႈဢၼ်လိူၼ်လီပူၼ်ႉမႃးၼၼ်ႉ ပိူၼ်ႈဢဝ်ၵႆႉႁဵတ်း ၼႂ်းပထမဢေႃးဝႃႇတ ဢၼ်ဝႃႈၼၼ်ႉ ၵႂၢမ်းသွၼ် ဢၼ်ပုတ်ႉထၸဝ်ႈ ဢၼ်လိုၵ်ႉလမ်ႇၶမ်ႇၽီႇ တီႈဢၼ်မၼ်းၸဝ်ႈသွၼ်ပၼ်ၼၼ်ႉ သပ်ႉပပႃႇပသ်သ ဢၵရၼယမ်ႇ ဢၼ်ၼႆႉပွင်ႇဝႃႈ လေႃးၵုတ်ႉတရႃႇပိင်ႇၺႃႇၼႆႉ ႁႂ်ႈလႆႈၶတ်းၸႂ် ႁႂ်ႈလႆႈၼႆႉ ၵုသူဝ်ႇ ဢၵုသူဝ်ႇ ဢၼ်မီးဢတ်ႉတၼမ်းၼႃႈၼၼ်ႉ ႁႂ်ႈလႆႈသွၵ်ႈႁႃႁႂ်ႈႁၼ်။ တေလႆႈႁႃႁၼ်ၸိူင်ႉႁိုဝ်ၼႆ တေဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ႁႃႁၼ်။ ၵွပ်ႈပိူဝ်ႈဢၵုသူဝ်ႇ တင်းမူတ်းတင်းသဵင်ႈၼၼ်ႉ လွင်ႈတၢင်းမိူၵ်ႈတုၸရိူၵ်ႈ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈဢတ်ႉတ လေႃးၽ မႃႇၼ ဢွၼ်ႁူဝ်လႄႈ ၼင်ႇႁိုဝ်လႄႈ ဢတ်ႉတ လေႃးၽ မႃႇၼ တေတူၵ်းၵႂႃႇၼၼ်ႉၼႆႉ တေလႆႈဢဝ်ၺၢၼ်ႇဝိပသ်သၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း မွၵ်ႇပၼ်တီႈ လုၵ်ႈႁၵ်ႉပုတ်ႉထၶမ်း ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၼႆႉ မီးယူႇ 1250 ၼႆႉ ၼင်ႇဢၼ်သူလႆႈတြႃးထူးတြႃးမျၢတ်ႈ ဢၼ်ႁႃႁၼ်တတ်းထိုင် လွင်ႈတၢင်းသၽႃႇဝ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ၵွပ်ႈပိူဝ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈမီးဢတ်ႉတ လေႃးၽ မႃႇၼ ဢွၼ်ႁူဝ်ထူဝ်းၼႃႈၼႆႉ ဢၼ်ၼႆႉ မၼ်းပဵၼ်ဢၵုသူဝ်ႇ ပဵၼ်လွင်ႈတၢင်းဢၼ်ဢမ်ႇလီ တီႈဢွၼ်ႁႂ်ႈၵိူတ်ႇထဝ်ႈ ထဝ်ႈပဵၼ်တၢႆၼၼ်ႉ ၼင်ႇႁိုဝ်လႄႈ ၶဝ်ပေႃးတေပူၼ်ႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ ဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ ၵႂႃႇသင်ႇသွၼ်ပၼ်ၶဝ်။ ဢၼ်ၼႆႉပဵၼ်ၶေႃႈတီႈၼိုင်ႈ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ။ ၵေႃႈၼႂ်းၶေႃႈတီႈသွင်မႃးၼႆႉ ၵုသလ ဢုပသမ်ႇပတႃႇၼႆႉ ၵုသလၼႆႉ ပွင်ႇဝႃႈ ၵုသူဝ်ႇမႂ်ႇ တီႈဢၼ်ၶဝ်ယင်းပႆႇႁူႉ ပႆႇလႆႈ ပႆႇထူပ်း ပႆႇၺႃးၼၼ်ႉ ၼင်ႇႁိုဝ်လႄႈ ၶဝ်ပေႃးတေလႆႈ ၵုသူဝ်ႇမႂ်ႇဢၼ်ဝႃႈၼၼ်ႉ။ ၵုသူဝ်ႇမႂ်ႇၼၼ်ႉ ပဵၼ်သင်လႃႇ ပဵၼ်မၵ်ႉဝႃႈ ပဵၼ်မၵ်ႉၵသဵတ်ႈၸႃႇ။ ၼႂ်းမၵ်ႉၼၼ်ႉၼႆႉ မၼ်းသမ်ႉမီးယူႇ မၵ်ႉယူႇသီႇမၵ်ႉဝႃႈ သေႃးတႃႇပတ်ႉတိမၵ်ႉ သၵတႃႇၵႃႇမိမၵ်ႉ ဢၼႃႇၵႃႇမိမၵ်ႉ ဢရထမၵ်ႉ။ ၼင်ႇႁိုဝ်လႄႈ ၶဝ်ပေႃးတေလႆႈၵုသူဝ်ႇမႂ်ႇၼႆႉ ဢဝ်ၶေႃႈသင်ႇၵႂၢမ်းသွၼ် လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ပဵၼ်ဝိပသ်သၼႃႇၼႆႉ ဝိပသ်သၼႃႇၺၢၼ်ႇၼႆႉ ၼင်ႇႁိုဝ်လႄႈ ၶဝ်ပေႃးတေယၢင်ႈၸွမ်းသဵၼ်ႈတၢင်းမၵ်ႉ ၼႂ်းမၵ်ႉသီႇမၵ်ႉၼၼ်ႉ ႁိုဝ်ပေႃးလႆႈၵုသူဝ်ႇမႂ်ႇဢၼ်ဝႃႈၼၼ်ႉ ပဵၼ်မၵ်ႉသီႇမၵ်ႉဝႃႈ။ ၵမ်းၼႆႉ သၢမ်မႃးၼႆႉ သၸ်ႉၸိတပရိယေႃးတပၼမ်ႇဝႃႈ။ ဢၼ်ၼႆႉ မၼ်းမီးဝႆႉသၢမ်ၶေႃႈ။ ၼႆႉၵေႃႈ ၼင်ႇႁိုဝ်လႄႈ ပေႃးတေႁွတ်ႈၸွတ်ႇထိုင် တီႈၽူဝ်ႇၵုသူဝ်ႇၼႆႉ ပိူၼ်ႈႁွင်ႉဝႃႈ ပဵၼ်ၽူဝ်ႇၺၢၼ်ႇၼၼ်ႉၼႃႇ။ ၽူဝ်ႇၺၢၼ်ႇၼႆႉ မၼ်းမီးယူႇသီႇၽူဝ်ႇ။ သေႃးတႃႇပတ်ႉတိၽူဝ်ႇ သတၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရထၽူဝ်ႇ။ ၼင်ႇႁိုဝ်လႄႈ ၸႂ်ၶဝ်ၼႆႉ ပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉၼႃႇ ၸႂ်ၶၢဝ်သႂ်ၼၼ်ႉၼႃႇ။ သၸ်ႉၸိတပရိယေႃးတပၼမ်ႇၼၼ်ႉၼႃႇ ၼင်ႇႁိုဝ်လႄႈ ၸႂ်ပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉ ၼင်ႇႁိုဝ်လႄႈ ပေႃးတေႁွတ်ႈၸွတ်ႇထိုင်ပဵၼ်ဢရထၽူဝ်ႇ။ ၽူဝ်ႇသီႇၽူဝ်ႇ သေႃးတႃႇပတ်ႉတိၽူဝ်ႇ သတၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရထၽူဝ်ႇၼၼ်ႉ ဢဝ်ၶေႃႈသင်ႇၵႂၢမ်းသွၼ် ဢၼ်တီႈသူလႆႈထူပ်းလႆႈၺႃး မိူၼ်ၵၼ်ၵူႈၵေႃႉၵေႃႉ ၼႂ်းၸဝ်ႈရႁၢၼ်းတႃႇ 1250။ ပေႃးၵႂႃႇၼႆႉ ယႃႇပေၵႂႃႇၸွမ်းၵၼ်သွင်ၵေႃႉဝႃႈ၊ ၵႂႃႇၵေႃႉလႂ်ၼိုင်ႈတီႈၼိုင်ႈၵေႃႉဝႃႈ။ ယႃႇပေၵႂႃႇၸွမ်းၵၼ်သွင်ဝႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ လွင်ႈၶေႃႈထမ်းတြႃးၼၼ်ႉ မၼ်းၸဝ်ႈဢမ်ႇထီႇ မၼ်းၸဝ်ႈဢမ်ႇၵဵပ်းဝႆႉႁင်းၵူၺ်း။ ၼင်ႇလႄႈ သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈၼႆႉ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႆႉ ၶိုဝ်းလႆႈၸႅၵ်ႇၽႄၵၼ်သွၼ်သင်ႇၵႂႃႇၼၼ်ႉၼႃႇ။ ပေႃးလႆႈထူပ်းလႆႈၺႃးလႆႈထိုင်ယဝ်ႉ တီႈသူလႆႈႁဵတ်းၵၢၼ်ဝိပသ်သၼႃႇ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၵုသူဝ်ႇတင်းမူတ်းတင်းသဵင်ႈ ဢၼ်တေလႆႈမူတ်းသုတ်းသဵင်ႈၵႂႃႇ တီႈဢၼ်သူပဵၼ်ရႁၢၼ်းတႃႇတင်းမူတ်းတင်းသဵင်ႈၼၼ်ႉ ႁႂ်ႈမၼ်းပေႃးလႆႈမူတ်းသုတ်းသဵင်ႈၵႂႃႇၼၼ်ႉ ဢၼ်သူလႆႈႁွတ်ႈၸွတ်ႇထိုင်ၵႂႃႇၼၼ်ႉ ၼင်ႇဢၼ်သူလႆႈႁွတ်ႈၸွတ်ႇထိုင်ယူႇၼၼ်ႉ ၵုသူဝ်ႇမႂ်ႇ တီႈဢၼ်သူလႆႈႁႃယဝ်ႉၵေႃႈ လႆႈယဝ်ႉၵေႃႈ ပဵၼ်ယဝ်ႉၼၼ်ႉ မၵ်ႉသီႇၽူဝ်ႇသီႇ တီႈဢၼ်ႁွတ်ႈၸွတ်ႇထိုင်ၵႂႃႇ တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆႉ ဢၼ်ႁႃႁၼ်တတ်းထိုင်လႆႈပဵၼ်ယဝ်ႉၼၼ်ႉၼႆႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်း တီႈဢၼ်ပိူၼ်ႈလႆႈလူႇ လႆႈတၢၼ်း လႆႈၵၢပ်ႈလႆႈလူႇပၼ် ၼၼ်ႉၼႆႉ ၼင်ႇႁိုဝ်ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆ ၼင်ႇႁိုဝ်လႄႈပိူၼ်ႈတေဢမ်ႇသုမ်းၶဝ်ႈၽၵ်းလွၵ်ႇလွၵ်ႇလၢႆလၢႆၼၼ်ႉ ဢၼ်သူလႆႈထူပ်းလႆႈၺႃးၼၼ်ႉၼႆႉၵေႃႈ ၼင်ႇႁိုဝ်လႄႈၶဝ်ပေႃးတေလႆႈပူၼ်ႉ မိူၼ်ၼင်ႇသူလႆႈပူၼ်ႉၼၼ်ႉၼႆႉၵေႃႈ ဢဝ်တြႃး ဢၼ်တီႈသူလႆႈႁႃႁၼ်လႆႈပဵၼ်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်တြႃးဝိပသ်သၼႃႇၼႆႉ ႁႂ်ႈၶဝ်ပေႃးလႆႈထွမ်ႇလႆႈငိၼ်းၼႆလႄႈ ႁႂ်ႈၶဝ်ပေႃးလႆႈၵုသူဝ်ႇမႂ်ႇ ႁႂ်ႈၶဝ်ပေႃးလႆႈၸၢမ်ႇပူၺ်ႈၼိပ်ႉပၢၼ်ႇ တီႈၵတ်းယဵၼ်လႄႈ ယႃႇပေၵႂႃႇၸွမ်းၵၼ်လႄႈ ၵႂႃႇၸွမ်းၵၼ် ႁႂ်ႈၵႂႃႇၼိုင်ႈပႃးၼိုင်ႈပႃးၵူၺ်းၼႆ။ ပေႃးၽြႃးပဵၼ်ၸဝ်ႈႁဝ်း မွၵ်ႇၵၢဝ်ႇၸိူင်ႉၼၼ်ယဝ်ႉၼႆၵေႃႈ ၵႂႃႇႁဝ်း ၸဝ်ႈရႁၢၼ်းတႃႇၶဝ်။ ၽြႃးပဵၼ်ၸဝ်ႈႁဝ်းၵေႃႈ လုၵ်ႉဢဝ်တီႈၼၼ်ႉၼႆၵေႃႈ ႁွတ်ႈတီႈမိူင်း ၵႂႃႇတီႈမိူင်း ယႃႇၸၵျူဝ်ႇၼၼ်ႉ။ ၵွပ်ႈပိူဝ်ႈၶုၼ်ႁေႃၶမ်းပိမ်ႇပိသႃႇရ မိူဝ်ႈဢၼ်မၼ်းၸဝ်ႈဢွၵ်ႇထိူၼ်ႇၼၼ်ႉ မၼ်းၸဝ်ႈသမ်ႉလႆႈၽၢႆႈမႃးတၢင်းၼၼ်ႉၼႆလႄႈ ၶုၼ်ႁေႃၶမ်းပိမ်ႇပိသႃႇရလႄႈ ထၢင်ႇဝႃႈ မၼ်းယူႇဝၢၼ်ႈမိူင်းမၼ်းဢမ်ႇပျေႃႇ ထၢင်ႇဝႃႈပိူၼ်ႈလိုပ်ႈမၼ်းၼႆလႄႈ မၼ်းၸင်ႇလႆႈဝႃႈ ပေႃးပဵၼ်ၼၼ် ယူႇဝၢၼ်ႈမိူင်းၸဝ်ႈႁဝ်းဢမ်ႇပျေႃႇၼႆၵေႃႈ မႃးယူႇဝၢၼ်ႈမိူင်းၶႃႈလႄႈ ၶႃႈတေဢၢပ်ႈပၼ်ၸဝ်ႈၶိုင်ႈၼိုင်ႈဢႃႈ။ မၼ်းဢမ်ႇၸႂ်ႈၸိူင်ႉၼၼ် ၵဝ်ၶႂ်ႈပဵၼ်ပုတ်ႉထလႄႈ ၵဝ်ဢွၵ်ႇၵူၺ်း ၵဝ်ဢမ်ႇၸႂ်ႈၶႂ်ႈလႆႈဝၢၼ်ႈလႆႈမိူင်း ဢမ်ႇၸႂ်ႈဝႃႈၶႂ်ႈပဵၼ်ၶုၼ်ပဵၼ်ၸဝ်ႈၼႆ။ ပေႃးပဵၼ်ၼၼ်ၵေႃႈ ပေႃးမိူဝ်ႈလႂ်လႄႈ ၸဝ်ႈႁဝ်းလႆႈပဵၼ်ပုတ်ႉထယဝ်ႉၼႆ ၶႅၼ်းတေႃႈၶႃႈတၵႃႇၼႆႉ ၽိတ်ႈပၢင်းဝႆႉ ႁႂ်ႈမႃးႁေႃးတြႃးဢွၼ်တၢင်းပၼ်ၶႃႈ။ မၼ်းၵေႃႈလႆႈႁပ်ႉၵႂၢမ်းၼိမၼ်ႇတရႃႉဝႆႉလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ထိုင်တီႈၸဝ်ႈရႁၢၼ်းတႃႇ မီးမႃးႁဵင်ပၢႆယဝ်ႉၼႆၵေႃႈ မၼ်းၸဝ်ႈၵေႃႈ ၸင်ႇလႆႈယၢင်ႈၵႂႃႇ တီႈ ၵူၺ်းၵႃႈ ဢမ်ႇၵိုင်ႉၵၢင်ႉၶဝ်ႈၵႂႃႇတီႈမိူင်း ယႃႇၸၵျူဝ်ႇတိူဝ်ႉ ၵွပ်ႈပိူဝ်ႈၶဝ်ႈၵႂႃႇတီႈ ယသေႉၶဝ်သၢမ်ပီႈၼွင်ႉၼၼ်ႉၼႃႇ။ မၼ်းမီးယူႇ ၸုမ်းၼိုင်ႈ 500 ၸုမ်းၼိုင်ႈ 300 ၸုမ်းၼိုင်ႈ 200 ၼၼ်ႉ ယသေႉမီးယူႇ 1000 ၼၼ်ႉ။ ၵွပ်ႈပိူဝ်ႈ ၵူၼ်းမိူင်းယႃႇၸၵျူဝ်ႇၶဝ်ၼၼ်ႉ ၶဝ်ယုမ်ႇယမ်ၸဝ်ႈယသေႉၼၼ်ႉၼႃႇ။ ၵွပ်ႈပိူဝ်ႈၸဝ်ႈယသေႉၼၼ်ႉ သမ်ႉပဵၼ်သမထ လႆႈသမထ ႁဵတ်းၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ပူႇၸေႃႇၾႆးလႄႈသင် ႁဵတ်းတဵၼ်းႁဵတ်းဢၢင်းလႄႈသင် ၸိူဝ်းၼႆႉ ၽႅတ်းၼမ်ႉမၢၵ်ႇႁၢၼ် မတ်ႉမႆၵုၺ် တွၵ်ႇပေႇတၢင်ႇၵႃႇရ ၸိူဝ်းၼႆႉ ႁဵတ်းပၼ်တၵႃႇၶဝ်ၼၼ်ႉၼႃႇ။ ၶဝ်ၵေႃႈယုမ်ႇယမ်မၼ်းလႄႈ ၶဝ်ၵေႃႈၵႂႃႇၸူးမၼ်း။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ တေဢမ်ႇၵိုင်ႉၵၢင်ႉၶဝ်ႈမိူဝ်းၼႂ်းမိူင်းယႃႇၸၵျူဝ်ႇတိူဝ်ႉ။ ပေႃးမိူဝ်ႈလႂ်ဢမ်ႇၵႂႃႇၶျွတ်ႈဢဝ်ၸဝ်ႈယသေႉသၢမ်ပီႈၼွင်ႉၼႆႉ ၸိရိၼ်ႇၵတ်ႉသပ ၼႃႇတီႇၵတ်ႉသပ ၵႃႇရၵတ်ႉသပၼၼ်ႉ သၢမ်ပီႈၼွင်ႉၶဝ်ၼၼ်ႉ ၼႆႉ ၽြႃးပဵၼ်ၸဝ်ႈၵေႃႈ ၵႂႃႇတိုၵ်းတေႃးမႃႇၼၶဝ်ၼႆႉ ဢၼ်ႁူဝ်လၢႆလိူၼ်ၼႃႇ ၵႃႈၸူဝ်ႈမႃႇၼၶဝ်တေတူၵ်းၼႆႉ။ ပေႃးထိုင်တီႈသုတ်းမႃး ႁဵတ်းဢၼ်လႂ်ပျႃးဢၼ်လႂ်ၼႆၵေႃႈ ယင်းတိုၵ်ႉဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉတိၵ်းတိၵ်းဢႃႈ ၵေႃႉပီႈဢၢႆႈၶဝ်ၼၼ်ႉ ယင်းတိုၵ်ႉထၢင်ႇလဵၵ်ႉၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈလဵၵ်ႉလိူဝ်ၶဝ်ၼၼ်ႉၼႃႇ တိုၵ်ႉပဵၼ်ၼုမ်ႇယူႇ ၵူၺ်းလူး ဢသၢၵ်ႈ 20 ဢသၢၵ်ႈ 35 ပၢႆၵူၺ်းၼႃႇ။ မၼ်းၵေႃႈဢမ်ႇၵိုင်ႉၵၢင်ႉယုမ်ႇၵမ်းလဵဝ် ၵွပ်ႈပိူဝ်ႈမႃႇၼမၼ်းသုင်ၼႃႇလႄႈ မႃးယွၼ်းၼွၼ်းတီႈမၼ်းၵေႃႈဢမ်ႇပၼ်ၼွၼ်းဢႃႈ။ တီႈၼွၼ်းႁဝ်းဢမ်ႇမီးယဝ်ႉ ပေႃးၶႂ်ႈၼွၼ်းၵေႃႈၼွၼ်းတီႈသွင်ႇၾႆးၼၼ်ႉလႄႈ သွင်ႇၾႆးၼၼ်ႉ ၵူၺ်းၵႃႈပၼ်သတိဢိတ်းၼိုင်ႈ။ ပေႃးၵၢင်ၶိုၼ်းမႃးၼႆႉ ၶုၼ်ၼၵႃးၼႆႉ မၼ်းၵႆႉၶိုၼ်ႈမႃး မႃးယႃႉၵိၼ် ၶိုၼ်ႈမႃးၼႆႉ ၽႂ်ဢမ်ႇႁတ်းၸမ်ၼႆဝႃႇ။ ၶုၼ်ၼၵႃးၼႆႉ မၼ်းမီးၵွင်ႉႁႅင်းၼႃႇ ၽႂ်ဢမ်ႇႁတ်းၵႂႃႇၸမ်မၼ်းဝႃႇ။ ဢမ်ႇသင်ႇထုၵ်ႇၼႆ မၼ်းဢဝ်တၢႆၼႆ။ ပေႃးမိူဝ်းပၼ်ၶႂၢင်ႉၵဝ်ၵေႃႈယဝ်ႉ ၵဝ်ဢမ်ႇၵူဝ် ဢၼ်ၼၵႃးၼၼ်ႉၼႆ။ ၵႂႃႇလႄႈ ပေႃးမိူဝ်းၶႂ်ႈၵႂႃႇၵေႃႈ ပေႃးထိုင်ၵၢင်ၶိုၼ်းမႃး ၽြႃးပဵၼ်ၸဝ်ႈၶဝ်ႈၽြႃးသမႃႇပၢတ်ႈၼႆၵေႃႈ ၶုၼ်ၼၵႃးၼႆႉၵေႃႈ ႁၢႆႉလႄႈ ၶိုၼ်ႈမႃး တေဢဝ်ပိတ်ႉမၼ်းမႃးၽူႇသႂ်ႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ၶဝ်ႈၽြႃးသမႃႇပၢတ်ႈၼႆၵေႃႈ ၸႂ်ႉတႄႇၸေႃးၵသဵင်ႈ ၵသဵင်ႈဢႃႈ တေႃႇသူႈၵပ်းမၼ်းၼႆၵေႃႈ ဢဝ်မၼ်းၵၢၼ်ႉပႅတ်ႈၼႆၵေႃႈ ထိုင်ၵၢင်ၼႂ်ၸဝ်ႉမႃးၵေႃႈ ၽၢၼ်ႇဢဝ်ၼၵႃးလဵၵ်ႉလဵၵ်ႉ ဢဝ်ယူႇၼႂ်းသပိတ်ႈမၼ်း ၶဝ်ၵေႃႈဢၢမ်းမၼ်း။ ၵၢင်ၶိုၼ်းမႃးၼႆႉ ႁၼ်ၾႆးပေႃးႁိူဝ်ႈၵႂႃႇမူတ်းဝႃႈ ၸိုဝ်ႈၵေႃႈ သၢင်ႇၵေႃးတမၼႆႉ ၵွႆယဝ်ႉဝႃႈ။ ပေႃးမႃးသမ်ႉၵွႆဝႃႈၼႆ သမ်ႉတိုၵ်ႉႁၼ်ၼင်ႈဝႃႈ ႁိူဝ်ႉ ပဵၼ်ယၢင်ႇၼႆ ၶုၼ်ၼၵႃးမႃးမိူဝ်ႈဝႃးၼႆ မၼ်းၸင်ႇလႆႈဢဝ်သပိတ်ႈမၼ်းၼႄၼၼ်ႉၼႃႇ။ သၢင်ႇၵေႃးတမၼႆႉ ၵတ်ႉၶႅၼ်ႇတႄႉၼႆ ၶုၼ်ၼၵႃးဢမ်ႇၸၢင်ႈႁဵတ်းမၼ်းလႆႈ ၵူၺ်းၵႃႈဢမ်ႇပႆႇပဵၼ်ၸဝ်ႈရႁၢၼ်းတႃႇတိူဝ်ႉ။ ၵေႃႈၼႆ ပေႃးထိုင်ၶမ်ႈၶိုၼ်းၼိုင်ႈမႃးၼႆႉ ၶုၼ်ၽီၶဝ်မႃး ၶုၼ်သၢင်ၶဝ်မႃး မႃးႁႃၽြႃးပဵၼ်ၸဝ်ႈ မၼ်းၵေႃႈမႃးထၢမ် တင်ႈတႄႇႁဝ်းမႃးယူႇၸိူင်ႉၼႆၼႆႉ ၶုၼ်ၽီၶုၼ်သၢင်ၼႆႉ ဢမ်ႇတွၼ်ႉမႃးႁေပွၵ်ႈ။ ဢၼ်ၼႆႉ သၢင်ႇၵေႃးတမမႃးၼႆႉ ၽီၶဝ်ၵေႃႈမႃး သၢင်ၶဝ်ၵေႃႈမႃး ၶုၼ်ၽီသီႇၸဝ်ႈၶဝ်ၵေႃႈမႃး ပႄႉလီဢၢမ်း ပႄႉၵတ်ႉၶႅၼ်ႇတႄႉ ၵူၺ်းၵႃႈ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ။ ၽြႃးပဵၼ်ၸဝ်ႈႁဝ်း ပျႃးၽုင်းတၶူဝ်းၶဝ်ၼႆႉ ၼႄၶဝ်ၼႆႉ ဢၢၼ်ႇႁူဝ်လိူၼ်မၼ်း။ ထိုင်တီႈၵမ်းလိုၼ်းသုတ်းမႃး ၽြႃးပဵၼ်ၸဝ်ႈႁဝ်း ဢမ်ႇယိူၼ်ႉလႆႈဢႃႈ။ ၸိရိၼ်ႇၵတ်ႉသပ ရႁၢၼ်းတႃႇ ဢၼ်ဝႃႈၼႆႉ မၼ်းမိူၼ်ႁိုဝ်လႃႇ ပဵၼ်ႁိုဝ်လႃႇ။ တႃႇတေပဵၼ်ရႁၢၼ်းတႃႇၼႆႉ သမ်ႉပဵၼ်ႁိုဝ်၊ ၸႂ်ရႁၢၼ်းတႃႇ ဢၼ်ဝႃႈၼႆႉ သမ်ႉပဵၼ်ႁိုဝ်။ မႂ်းႁူႉႁႃႉ၊ ဢၼ်မႂ်းဢမ်ႇပဵၼ်သင် မႂ်းသမ်ႉဝႃႈ မႂ်းပဵၼ်ရႁၢၼ်းတႃႇၼႆႉ မၼ်းၸင်ႇလႆႈယူတ်းယွတ်ႇမႃႇၼမၼ်းၼႆလႄႈ ယွမ်းၵၢၼ်ႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးတြႃးပၼ်မၼ်းၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆႉ လွႆးၶူဝ်းၶဝ်ၸိူဝ်းၼၼ်ႉ ပေႃးမၼ်းပဵၼ်ဢေးႁိၽိၵ်ႉၶုၼႆၵေႃႈ ပဵၼ်ၼူတ်ႇပဵၼ်သင်ၶဝ်ၸိူဝ်းၼႆႉၵေႃႈ ႁၢႆၵႂႃႇမူတ်းဢႃႈ။ ပဵၼ်မိူၼ်ၼင်ႇၸဝ်ႈမထေႇ ဢသၢၵ်ႈဝႃႇသႃမီးယူႇ 50 ၶူဝ်းၸႂ်ႉ ၶူဝ်းတိုဝ်း ၶူဝ်းသွႆၶဝ် ဢၼ်မီးပႃးထူင်ၼၼ်ႉ မီးဢၼ်ၵၼၢၼ်း ဢၼ်တႅမ်ႈ လွင်ႈၵႃႇလဝေႇလႃး လွင်ႈပေႇတၢင်ႇ ယဝ်ႉၵေႃႈမီး ၼမ်ႉမၢၵ်ႇႁၢၼ် မီးမႆၵုၺ် မီးလဵၵ်းၸၢၼ် မီးၶီႈၽိုင်ႈ တႃႇဢၼ်ၶဝ်တေႁဵတ်းတဵၼ်း ဢဝ်လွႆးပႅတ်ႈမႃးၼႂ်းၼမ်ႉ။ ပေႃးလွႆးမႃးယဝ်ႉၵေႃႈ ၵေႃႉဢၼ်ပဵၼ်ၼွင်ႉၼႆႉ ၸင်ႇတေႁၼ် ဢေႃႈ ပီႈဢၢႆႈႁဝ်းၼႆႉ ပဵၼ်သင်ၵေႃႈဢမ်ႇႁူႉ၊ ၶူဝ်းၶဝ်ၼႆႉ လွႆးမႃးမူတ်းယဝ်ႉ ႁဝ်းဢွၼ်ၵၼ်မိူဝ်းတူၺ်းၼႆ။ ၼႃႇတီႇၵတ်ႉသပ မီးယူႇ လုၵ်ႈၼွင်ႉမၼ်းမီးယူႇ 300 ၶိုၼ်ႈမႃးႁၼ်ယဝ်ႉၵေႃႈ ပေႃးမႃးထွမ်ႇတြႃးၽြႃးပဵၼ်ၸဝ်ႈ ႁႃႁၼ်တတ်းထိုင်ယဝ်ႉၼႆၵေႃႈ ၶဝ်ၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၶဝ်ၸင်ႇဢဝ်ၶူဝ်းၶဝ်ၸိူဝ်းၼၼ်ႉ လွႆးပႅတ်ႈၵႂႃႇ။ ပေႃးလွႆးၵႂႃႇၵေႃႈ ၵႂႃႇတူၵ်းတီႈ ၵႃႇရၵတ်ႉသပ ယဝ်ႉၵေႃႈ ႁၼ်ၸိူင်ႉၼၼ်ၼင်ႇၵဝ်ႇ ၶိုၼ်ႈမႃး မႃးႁႃၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈႁေႃးတြႃး ႁႃႁၼ်တတ်းထိုင်ယဝ်ႉၼႆၵေႃႈ ၶဝ်ၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇ မီးယူႇ 1000။ ပေႃးပဵၼ်ၼၼ်မႃးယဝ်ႉၵေႃႈ ၶူဝ်းဢၼ်တီႈၶဝ်လွႆးပႅတ်ႈၸိူဝ်းၼၼ်ႉ ဢၼ်ပဵၼ်ပုင်ႇၼႃး ၼႂ်းမိူင်းၵလႃးၶဝ်ၼၼ်ႉ ၶဝ်ၵေႃႈသမ်ႉၶိုၼ်းၵဵပ်းဢဝ်ဢၼ်လႄႈ ၽႄႈတိုၼ်းမႃးထိုင်မိူင်းသထုင်ႇ ၼႂ်းမိူင်းမၢၼ်ႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢတိၵႃႇလမိူင်းမၢၼ်ႈၼၼ်ႉ မၼ်းမီးဝႆႉ။ ပေႃးမႃးႁွတ်ႈထိုင်မိူင်းမၢၼ်ႈယဝ်ႉၼႆၵေႃႈ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇပႆႇႁွတ်ႈမႃးတိူဝ်ႉၼႃႇ။ ပိူၼ်ႈႁွင်ႉဝႃႈပဵၼ်မိူင်းသုဝၼ်ႇၼၽုမ်ႇမိၼႃႇ ၼႂ်းမိူင်းပႃႇၵၢၼ်ႇၼၼ်ႉ။ ပေႃးႁွတ်ႈမႃးယဝ်ႉၵေႃႈ ၶုၼ်ႁေႃၶမ်းၶဝ်ၵေႃႈ သမ်ႉယုမ်ႇၼႃႇဝႃႈ လွင်ႈပေႇတၢင်ႇၵႃႇလ သမ်ႉၶႅၼ်ႇၼင်ႇၵဝ်ႇဝႃႈ၊ တၢႆၸိုဝ်ႈပဵၼ်ၸိုဝ်ႈၵေႃႈ သမ်ႉပဵၼ်ၼၼ်ၼင်ႇၵဝ်ႇဝႃႈ။ ၶဝ်ၵေႃႈယုမ်ႇယမ်ဢႃႈ။ ဢၼ်မုၼ်ၸဝ်ႈမဵဝ်းၼၼ်ႉ သမ်ႉႁဵတ်းၸိူင်ႉႁိုဝ်ၼႆ တိုဝ်းမွၵ်ႇႁူဝ်ဝႃႈ သႂ်ႇၶႅပ်းတိၼ်ဝႃႈ ၵိၼ်ၶဝ်ႈၶမ်ႈဝႃႈ လႄႇႁၢင်ႉလႄႇသၢဝ်ဝႃႈ တူၺ်းပေႇတၢင်ႇၵႃႇလဝႃႈ။ ဢၼ်ၼၼ်ႉ မႃးထိုင်မိူဝ်ႈၵူႈပွၵ်ႈၼႆႉ ၼႂ်းမိူင်းမၢၼ်ႈ ပေႃးတဵမ်ၵႂႃႇမူတ်းဝႃႈၼၼ်။ ဢဝ်လွၵ်းလၢႆးဢၼ်တီႈ ၵတ်ႉသပ သၢမ်ပီႈၼွင်ႉ ဢၼ်လွႆးပႅတ်ႈၼၼ်ႉၼႃႇ။ ၶုၼ်ႁေႃၶမ်းၶဝ်ၵေႃႈ မိူဝ်ႈၼၼ်ႉ ပႆႇမီးပုတ်ႉထသႃႇသၼႃႇ ၶဝ်ႈမႃးၼႂ်းမိူင်းသုဝၼ်ႇၼၽုမ်ႇမိတိူဝ်ႉ ၶဝ်ၵေႃႈယုမ်ႇယမ်ၼႃႇ။ တႄႉၼႆ ဝၢႆးသေၼၼ်ႉမႃးၼႆႉ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ ၸင်ႇလႆႈသူင်ႇ ထမ်ႇမထုတ်ႉၼႃႇ သူင်ႇမႃးၵူႈတီႈၵူႈပၢႆး ဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ၽႄႈတိုၼ်းၵႂႃႇ တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်း မႃးႁွတ်ႈထိုင် ၸႂ်ႉၸဝ်ႈရႁၢၼ်းတႃႇ ႁႂ်ႈၸဝ်ႈရႁၢၼ်းတႃႇၶဝ် မႃးပိဝ်သႃႇသၼႃႇ။ ပေႃးမႃးထိုင်ၵေႃႈ ပိူဝ်ႈၸဝ်ႈရႁၢၼ်းတႃႇ ဢၼ်ပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆၵေႃႈ သပၢႆႇ၊ ၵိၼ်ၵေႃႈ သမ်ႉၵိၼ်တႃႇလဵဝ် တုင်းသွမ်းၵိၼ်ၵႄႈ မၼ်းလီယုမ်ႇယမ်ၵိူဝ်းလီၼႃႇ။ ၶုၼ်ႁေႃၶမ်းမႃးႁၼ်ၵေႃႈ ပဵၼ်ဢၼ်လီယုမ်ႇလီယမ် လီဝႆႈလီသႃၼႃႇ လႄႈၵေႃႈ မၼ်းၵေႃႈပဵၼ်ဢၼ်ယုမ်ႇၼပ်ႉယမ်တႄႉတႄႉ။ ၵွပ်ႈပိူဝ်ႈၼၼ်မႃးၼႆၼႆႉ မၼ်းၵေႃႈသမ်ႉၶႂ်ႈႁႂ်ႈသင်ႇၶႃႇမဵဝ်းၼႆႉၼႆႉ ယူႇၼႂ်းဝၢၼ်ႈၼႂ်းမိူင်းႁဝ်း ၵူၺ်းၵႃႈ မၼ်းသမ်ႉတေၵႂႃႇပေႉသင်ႇၶႃႇဢၼ်ၸုမ်းၼမ် တီႈဢမ်ႇပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ၶဝ်ၵေႃႈၶေႉၶဵင်ႇၵၼ်ဝႃႈ ၸဝ်ႈမၼ်းသမ်ႉမီးလွင်ႈလီသင်ၼႆဝႃႈ။ ႁူဝ်ၼႃႈၶဝ် ဢၼ်ႁူဝ်ၼႃႈပေႇတၢင်ႇၶဝ်ၼၼ်ႉ ပေႃးမႃးတႅၵ်ႈတၢႆယဝ်ႉၵေႃႈ ၵေႃႈၼႆ ၶုၼ်ႁေႃၶမ်းၸင်ႇတေ ၶႂ်ႈၸၢမ်းတူၺ်းၶဝ်သွင်ၵေႃႉၼၼ်ႉၼႃႇ ၽႂ်ၵတ်ႉၶႅၼ်ႇလိူဝ်ၽႂ်ၼၼ်ႉၼႃႇ မုၼ်ၸဝ်ႈသွင်ၸုမ်းၼၼ်ႉ။ ၵေႃႈၼႆ ၸင်ႇတေဢဝ်မႅဝ်းၼၼ်ႉ ၶဝ်ႈၵႂႃႇဝႆႉၼႂ်းတိုၵ်းဝႃႈ ယဝ်ႉၵေႃႈ ႁႂ်ႈမေႃပေႇတၢင်ႇ သြႃႇပေႇတၢင်ႇၶဝ်ၼႆႉ တၢၵ်ႈတူၺ်းဝႃႈ။ ပေႃးမႃးတၢၵ်ႈတူၺ်းယဝ်ႉၼႆၼႆႉ ဢၼ်ယူႇၼႂ်းၶွၵ်ႈၼၼ်ႉ ဢၼ်ယူႇတၢင်းၼႂ်းၼၼ်ႉ မၼ်းမီးသီႇတိၼ်ဝႃႈ တူဝ်လၢႆးလၢႆးဝႃႈ ၼႃႈမူၼ်းမူၼ်း မၢၵ်ႇတႃယႂ်ႇယႂ်ႇဝႃႈ ပဵၼ်မႅဝ်းၼၼ်ႉၼႃႇ။ ၶုၼ်ႁေႃၶမ်းမႃးတူၵ်းၸႂ် ပဵၼ်မႅဝ်းၼၼ်ႉၼႃႇ ၸႂ်ႈတႄႉ ၵူၺ်းၵႃႈ မၼ်းပႆႇလၢတ်ႈတိူဝ်ႉ။ ၵမ်းၼႆႉ ၸဝ်ႈရႁၢၼ်းတႃႇၼင်ႇ ၶဝ်ႈၽြႃးသမႃႇပတ်ႉ တူၺ်းၶဝ်ႈၵႂႃႇ မၼ်းသမ်ႉဝႃႈၸိူင်ႉႁိုဝ် တူဝ်လၢႆးလၢႆးမိူၼ်ၵၼ်ၼင်ႇၵဝ်ႇ မီးသွင်တိၼ်ဝႃႈ မီးမၢၵ်ႇတႃယႂ်ႇယႂ်ႇ ၼႃႈမူၼ်းမူၼ်းဝႃႈ ၵူၺ်းၵႃႈ သမ်ႉမီးပိၵ်ႇဝႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ မၼ်းပဵၼ်ၵေႃႉသႂ်ႇ မၼ်းပေႃးမၼ်ႈၸႂ်ၼႃႇ ဢၼ်ယုမ်ႇတႄႉ မၼ်းယုမ်ႇၸဝ်ႈရႁၢၼ်းတႃႇၶဝ်။ ၵူၺ်းၵႃႈ ပေႃးတေပိုတ်ႇၼႆ ၸဝ်ႈရႁၢၼ်းတႃႇၼႆႉ သမ်ႉတေလႆႈပၢႆႈၼႂ်းဝၢၼ်ႈၼႂ်းမိူင်း။ ၸႂ်ႈတႄႉႁႃႉ ၸဝ်ႈႁဝ်းဝူၼ်ႉတူၺ်းလီလီလႄႈ တူၺ်းလီလီ ၸႂ်ႈတၵႃႇ ပိုတ်ႇလႄႈ။ ပေႃးပိုတ်ႇႁႂ်ႈပဵၼ်ၼူၵ်ႉၵဝ်ႉဝိၼ်ၵႂႃႇတႄႉဝႃႈၼၼ် ၽီၶဝ်မႃးၽၢၼ်ႇႁဵတ်းပၼ်ၵႃႈ။ ပေႃးပဵၼ်ၼၼ်မႃး ၸွင်ႇဝႃႈ ၼႂ်းမိူင်းမၢၼ်ႈၼႆႉ ၶဝ်ယုမ်ႇယမ်ၼူၵ်ႉၵဝ်ႉၼၼ်ႉၼႃႇ ၶဝ်ဢဝ်ဝႆႉတီႈၶဵင်ႇၽြႃးၶဝ်ၼၼ်ႉ။ ဢၼ်ၼၼ်ႉၼႃႇ လွင်ႈတၢင်းၸဝ်ႈရႁၢၼ်းတႃႇၼၼ်ႉ မၼ်းမီးပိုၼ်းဝႆႉၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈပထမဢေႃးဝႃႇတ တီႈၽြႃးပဵၼ်ၸဝ်ႈႁဝ်း လႆႈသင်ႇ လႆႈၽၢၵ်ႇပၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ၵႂႃႇၵူႈၽၢႆႇၵူႈပၢႆး ၼင်ႇႁိုဝ်လႄႈ သႃႇသၼႃႇ ၶုၼ်ၶမ်းၽြႃးပဵၼ်ၸဝ်ႈၼႆႉ တေလႆႈႁိူင်းပိူင်းသႂ်ၵႂႃႇ ပိူၼ်ႈပေႃးတေလႆႈႁူႉႁၼ်တြႃးထူးတြႃးမႅၼ်ႈၼၼ်ႉ မၼ်းၸဝ်ႈၵေႃႈဢမ်ႇထီႇ မၼ်းၸဝ်ႈၵေႃႈဢမ်ႇၸႂ်ႈတေၵဵပ်းသိမ်းဝႆႉပဵၼ်တြႃးၵဝ် ၽႂ်ယႃႇပေသွၼ်ၼႆ မၼ်းၸဝ်ႈၵေႃႈဢမ်ႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပိူၼ်ႈႁွင်ႉဝႃႈပဵၼ်ထမ်ႇမထိပတႆးဝႃႈ။ ထမ်ႇမထိပတႆးၼႆႉ ဢဝ်ထမ်းပဵၼ်ယႂ်ႇ ဢဝ်တြႃးပဵၼ်ယႂ်ႇၼၼ်ႉၼႃႇ။ ပေႃးဢတ်ႉတထိပတႆးၼႆႉ ဢဝ်ပုၵ်ႉၵူဝ်ႇပဵၼ်ယႂ်ႇၼၼ်ႉၼႃႇ။ ၵဝ်ယုမ်ႇယမ်ပုၵ်ႉၵူဝ်ႇၼႆႉၵႄႈ တၢင်ႇၵေႃႉၼႆႉၵေႃႈဢမ်ႇယုမ်ႇ တူဝ်ဢဝ်ၵဝ်ဝႃႈမူတ်းမူတ်းၵႄႈၼႆႉ ပိူၼ်ႈႁွင်ႉဝႃႈ ဢတ်ႉတထိပတႆးဝႃႈၼၼ်။ ပၸႃႇထိပတႆးၼႆႉ သမ်ႉဢဝ်ၵူၼ်းတင်းၼမ်ဝႃႈဝႃႈ။ ၵူၼ်းတင်းၼမ်ပိူၼ်ႈယုမ်ႇၵေႃႈ ယုမ်ႇၸွမ်းပိူၼ်ႈၸိူင်ႉၼၼ်ဝႃႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပၸႃႇထိပတႆးဝႃႈ။ ပေႃးဝႃႈ ပၸႃႇထိပတႆး ဢတ်ႉတႃႇထိပတႆးၼႆႉ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးၼႆ သႃႇသၼႃႇၼႆႉ တေႁၢႆမူတ်းဢႃႈ။ ပေႃးႁဝ်းဢမ်ႇၸွမ်းထမ်း ဢမ်ႇၸွမ်းတြႃးၼၼ်ႉ ၸင်ႇဝႃႈ ဢၼ်မၼ်းမေႃသိူမ်ႇ မေႃလူႉၵွႆပင်းၼၼ်ႉ ပိူၼ်ႈႁွင်ႉဝႃႈ ထမ်ႇမႃႇထိပတႆးဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးထိုင်ၼၼ်ႉမႃးၼႆ ၸဝ်ႈဢသ်ႉသၸိ ထိုင်တီႈႁွတ်ႈမႃးယဝ်ႉၼႆ မႃးႁၼ်ၶဝ်သွင်ၵေႃႉ တႆးၵေႃႉၵၼ် ဢုပတိသၼႆႉ ၵေႃးလိတ ၶဝ်ပဵၼ်လုၵ်ႈသထေး။ ပေႃးပဵၼ်ၼၼ် ၶဝ်သမ်ႉၵႂႃႇတူၺ်း ဝၼ်းၼိုင်ႈ ၶဝ်ၵႂႃႇတူၺ်း ဝၼ်းၼၵ်ႉၶၢတ်ႈ ပိူၼ်ႈႁဵတ်း မိူၼ်ၼင်ႇႁဝ်းႁဵတ်းပွႆးဝၼ်းတႆးၼၼ်ႉၼႃႇၼေႃႈ၊ ပွႆးပီမႂ်ႇတႆးၼၼ်ႉၼႃႇ။ ပွႆးၼၵ်ႉၶၢတ်ႈဝႃႈ ပေႃးဝႃႈ တင်းၶဝ် တင်းမိူင်းဢိၼ်ႇတိယဝႃႈၼႆ ပိူၼ်ႈႁဵတ်းပွႆးႁဵတ်းလၢင်း ပိူၼ်ႈဢွၼ်ၵႂႃႇႁဵတ်းႁၢင်ႈ ႁၢင်ႈလီႁၢင်ႈငၢမ်း မိူဝ်းတူၺ်းပွႆးၼၼ်ႉၼႃႇ၊ ၵႃႈၵႃႈၽွၼ်ႉၽွၼ်ႉ ႁွင်ႉၽဵင်းႁွင်ႉၵႂၢမ်း ႁူၵ်းႁူၵ်းဝႅၼ်ဝႅၼ် တဵၼ်ႈတဵၼ်ႈၽွၼ်ႉၽွၼ်ႉ။ ပိူၼ်ႈလႆႈၸူမ်း မိူဝ်ႈႁၼ်ပိူၼ်ႈၼႆႉ ပိူၼ်ႈၵေႃႈႁုၼ်ႉႁုၼ်ႉၶူဝ်ၶူဝ် ၸူမ်းမူၼ်ႈၸူမ်းပျေႃႇ ပဵၼ်ၵူႈဝၢဝ်ႇၵူႈသၢဝ်ၼၼ်ႉၼႃႇၼေႃႈ။ ၵေႃႈၼႆ ၶဝ်သွင်ၵေႃႉၼႆႉ ၸဝ်ႈဢုပတိသၼႆႉ ၵေႃးလိတၼႆႉ ဢေး ႁဵတ်းသင်ဢေး မိူဝ်ႈၼႆႉၼႆႉ ႁဝ်းမႃးတူၺ်းၼႆႉ သမ်ႉပျေႃႇ ဢမ်ႇမီးလွင်ႈတၢင်းပျေႃႇမူၼ်ႈသိူဝ်းသင်။ မိူၼ်ၼင်ႇၼရူၵ်ႈ မိူၼ်ၼင်ႇၼရၢႆးလူင်ၼႆႉ ဢၼ်ႁဝ်းမႃးႁၼ်မိူဝ်ႈလဵဝ်ၼႆႉ မၼ်းပဵၼ်မႃႇယႃႇ မၼ်းပဵၼ်မျွၵ်ႉလႄႈၵၼ်လူးၼႆဝႃႈ။ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ၵၼ်လူးၼႆဝႃႈ။ မၼ်းဢမ်ႇမီးတႄႉလူးၼႆ မၼ်းဢမ်ႇမီးလွၼ်ႉမီးၵႅၼ်ႇသင်ၼႆဝႃႈ။ ဝၼ်းၼိုင်ႈၸဝ်ႉၸဝ်ႉမႃး ဢၼ်မၼ်းႁၢင်ႈလီၼႆႉ ၵွပ်ႈပိူဝ်ႈၶဝ်ႁဵတ်းႁၢင်ႈတႅင်ႇတူဝ် ၵွပ်ႈပိူဝ်ႈၶဝ်ႁဵတ်းဢဝ်ၵၼ်လူးၼႆဝႃႈ။ ဝၼ်းၼိုင်ႈမႃး ပေႃးထဝ်ႈမႃးၵေႃႈ မၼ်းတေမီးတီႈလီတူၺ်းတီႈလႂ်၊ ပေႃးပဵၼ်ပေႃးတၢႆမႃးၵေႃႈ သုတ်းသဵင်ႈမႃးလၢႆ ဢမ်ႇမီးလွၼ်ႉမီးၵႅၼ်ႇသင်။ ႁဝ်းမႃးတူၺ်းၼႆႉ ဢမ်ႇမီးဢထိပ်ႉပႄႇၽွၼ်းလီသင် ပုၼ်ႈတႃႇႁဝ်း။ ၼႆ ၸဝ်ႈဢုပတိသ ဝူၼ်ႉၸိူင်ႉၼႆၼႆ သမ်ႉၶိုၼ်းထၢမ်တႆးၵေႃႉမၼ်း ၵေႃးလိတၼၼ်ႉ ၵဝ်ၼႆႉမီးၸႂ်ၸိူင်ႉၼႆ ဢူၺ်းၵေႃႉၼႆဝႃႈ ၸွင်ႇမႂ်းမိူၼ်ၵဝ်ဢႃႈ၊ ၶႃႈၵေႃႈမိူၼ်ၸဝ်ႈဢႃႈၼႆ ၵဝ်ၵေႃႈမိူၼ်မႂ်းသေ တႆးၵေႃႉၼႆဝႃႈ။ မၼ်းပျေႃႇဢႃႈ ပေႃးပဵၼ်တီႈၼၼ်ႈၼႆ ႁဝ်းမိူဝ်းႁႃသြႃႇသုမႃး မိူဝ်းႁႃတြႃးလီ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ မၼ်းယင်းတေမီးၽွၼ်းလီၼႆ။ ပေႃးပဵၼ်ၼၼ်ၵေႃႈ မိူဝ်းႁဝ်းဢွၼ်ၵၼ်မိူဝ်းဝႃႈ။ ဢၼ်ၸမ်ၶဝ်ၼႆႉ သမ်ႉမီးသၼ်ၸႂ်ၼႆဝႃႈ။ သၼ်ၸႂ်တဵၵ်ႈထီႉၼၼ်ႉ ၶဝ်ၵေႃႈမိူဝ်းႁဵၼ်းဢဝ်ပိၺ်ႇၺႃႇတၢင်းႁူႉ တီႈသၼ်ၸႂ်ၼၼ်ႉ ၼႂ်းၶၢဝ်းတၢင်း 7 ဝၼ်းၼၼ်ႉ လွင်ႈတၢင်းႁူႉၼႆႉ လႆႈမူတ်းမူတ်းဝႃႈ မၼ်းမီးဝႆႉၼၼ်ႉ။ ပေႃးမႃးဝူၼ်ႉထတ်းသၢင်တူၺ်းၼႆၵေႃႈ မၼ်းမီးလွၼ်ႉမီးၵႅၼ်ႇသင်ဝႃႈ မၼ်းယင်းတေႁဵတ်းၵိူတ်ႇတၢႆဢွၵ်ႇတိၵ်းတိၵ်းၵူၺ်းလူးၼႆ မီးဢၵျူဝ်းသင်လူးၼႆ မၼ်းၸႂ်ႈတီႈဢၼ်ႁဝ်းယိူင်းဢၢၼ်းၶႂ်ႈလႆႈလူးၼႆ။ ပေႃးပဵၼ်ၼၼ် ၶဝ်ၸင်ႇလႆႈမီးၵတိသဵတ်ႈၸႃႇၼိူဝ်ၵၼ်။ ၶဝ်ၵေႃႈယွၼ်းၶႂၢင်ႉသြႃႇၶဝ်လႄႈ တၢင်းႁူႉတၢင်းႁၼ်ၸဝ်ႈႁဝ်းၼႆႉ မီးၶႃႈၼႆႉၵူၺ်းႁႃႉၼႆ မီးၶႃႈၼႆႉဢႃႈ။ ပေႃးသူႁူႉပေႃးတၼ်းၼႆႉတႄႉၵေႃႈ သူၼႆႉ ဝၼ်းၼႃႈမႃးၵေႃႈ ၵဝ်တေဢဝ်သူဢုပ်ႇတီႈၼႆႈဢႃႈ ဢဝ်သူႁဵတ်းသလႃႇဝႃႈ တၢင်တူဝ်ၵဝ်လႆႈဢဝ်ဝႃႈၼႆ။ မၼ်းၸႂ်ႈၶႃႈ ၶဝ်တေမိူဝ်းယွၼ်းၶႂၢင်ႉ မိူဝ်းႁႃတြႃးတီႈဢၼ်မၼ်းၵိူတ်ႇဢမ်ႇထဝ်ႈ ဢမ်ႇပဵၼ်ဢမ်ႇတၢႆၼႆ မိူဝ်းႁႃတြႃးတီႈဢၼ်မၼ်းမီးလွၼ်ႉမီးၵႅၼ်ႇ။ ၶဝ်ၵေႃႈယွၼ်းၶႂၢင်ႉသြႃႇၶဝ်လႄႈ ၶဝ်ၵေႃႈဢွၼ်ၵၼ်မိူဝ်းၵမ်းၼႆႉ ယႃႇပေမိူဝ်းၸွမ်းၵၼ် ႁဝ်းသွင်ၵေႃႉၼႆႉ မိူဝ်းၵေႃႉတီႈလႂ်ၼႆ။ ပေႃးဝႃႈမိူဝ်းယဝ်ႉၼႆ ၸဝ်ႈဢုပတိသၼႆႉ သမ်ႉၵႂႃႇထူပ်းၸဝ်ႈဢသၸိ ၵေႃႉပဵၼ်ၸဝ်ႈပၼ်ႇၸဝၵ်ႉၵီႇ ၵေႃႉထီႉႁႃႈၼၼ်ႉၼႃႇ ပဵၼ်ၸဝ်ႈရႁၢၼ်းတႃႇ။ ပေႃးၵႂႃႇထူပ်းၸဝ်ႈဢသၸိယဝ်ႉၼႆၵေႃႈ လွင်ႈယူႇလွင်ႈပႆ လွင်ႈၵႂႃႇ လွင်ႈၵိၼ်လွင်ႈသဝ်းၼႆႉ မၼ်းသပၢႆႇၼႃႇဝႃႈ။ ဢိၼ်ႇတရေႇမၼ်းၵေႃႈလီ လုင်းသွမ်းၵႂႃႇၵေႃႈ တူၺ်း 3 သွၵ်ႇ ဝိတ်ႉသၢႆႉဝိတ်ႉၶႂႃ ၵိၼ်ၵေႃႈၵိၼ်လီလီ ၵႂႃႇၵေႃႈၵႂႃႇလီလီ ဢိၼ်ႇတရေႇမၼ်းလီၼၼ်ႉၼႃႇ။ ၸဝ်ႈၼႆႉၼႆႉ ပေႉလီလူလီတူၺ်း ဢင်ႇၵႃႇလၵ်ႉၶၼႃႇၵေႃႈ တဵမ်ထူၼ်ႈၼႃႇ။ ၸိူဝ်းၵေႃႈ မၼ်းတေမီးတြႃး ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ မၼ်းၵေႃႈၵႂႃႇၸွမ်းလင် ၵႂႃႇပူတီႈသိူဝ်ႇ တီႈယူႇတီႈသဝ်းပၼ်။ ၸဝ်ႈဢသၸိၵေႃႈ ၼင်ႈ တူၺ်းသုင် တူၺ်းသၢႆႉတူၺ်းၶႂႃ ၵိၼ်သုင်ယဝ်ႉ ပေႃးယဝ်ႉၼႆၵေႃႈ မၼ်းၵေႃႈ ၸင်ႇတေဝႆႈလဝ်ႈဝႃႈ ဢေႃႈ ၸဝ်ႈႁဝ်းၼႆႉ ပဵၼ်လုၵ်ႈၼွင်ႉၽႂ်ၼႆ ဝႃႇတ သြႃႇသုမႃး ၸဝ်ႈႁဝ်းသမ်ႉပဵၼ်သင်ၼႆဝႃႈ ၸဝ်ႈဢုပတိသထၢမ်။ မၼ်းသမ်ႉဝူၼ်ႉၼႂ်းၸႂ်ဝႃႈ မဵဝ်းတဵၵ်ႈထီႉၶဝ်ၼႆႉ ၶဝ်ထၢမ်ယွႆႈၼႃႇ။ မၼ်းၸင်ႇတေဝႃႈ ပေႃးတေႁႂ်ႈၵဝ်ႁေႃးၼမ်ၼမ်ၼႆ ၵဝ်ဢမ်ႇမေႃ ၵဝ်ၵေႃႈတိုၵ်ႉဝူတ်ႇမႃးမႂ်ႇၵူၺ်းၼင်ႇၵဝ်ႇ။ ပေႃးၶႂ်ႈႁူႉၼမ်ၼမ်ၼႆ လူဝ်ႇၵႂႃႇႁႃၽြႃးပဵၼ်ၸဝ်ႈၵေႃးတမ ၼႆဝႃႈ။ ဢၼ်ႁဝ်းတႄႉ တိုၵ်ႉဝူတ်ႇမႃးမႂ်ႇလႄႈ ဢမ်ႇပႆႇႁူႉသင်တႄႉလီလီတိူဝ်ႉ ဢမ်ႇၸၢင်ႈလၢတ်ႈၼမ်ၼမ် ၼႆဝႃႈ။ မိူၼ်ၼင်ႇၶႃႈပေႉၼႆႉ မၼ်းမီးပိင်ႇၺႃႇၶႃႈဢေႃႈ ၼႆဝႃႈ။ လူဝ်ႇလၢတ်ႈၼမ်ၼမ်ဝႃႈ လၢတ်ႈဢိတ်းဢိတ်းၵေႃႈ ၶႃႈၵေႃႈပွင်ႇၸႂ်ဢႃႈ ၼႆဝႃႈ။ ၶႃႈတေၶႂၢၵ်ႈၵႂႃႇၵူၺ်း ၼႆဝႃႈ။ မၼ်းၵေႃႈၸင်ႇတေဝႃႈ တင်းမူတ်းတင်းပုတ်းတင်းသဵင်ႈၼၼ်ႉ မၼ်းမီးဢၵျွင်းဢၵျူဝ်းသဵင်ႈသဵင်ႈလႄႈ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶဝႃႈ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်လႆႈမႃးၵိူတ်ႇမႃးထဝ်ႈမႃးၸဵပ်းမႃးပဵၼ်မႃးတၢႆၼႆႉ ၵွပ်ႈပိူဝ်ႈသင်ဢွၼ်ႁူဝ်ၼႆ ၵွပ်ႈပိူဝ်ႈဢတ်ႉတလေႃးၽဢွၼ်ႁူဝ်ၼႆ ၵွပ်ႈပိူဝ်ႈၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ဢွၼ်ႁူဝ်။ ဢၼ်ၼႆႉပဵၼ်ႁဵတ်ႇဢၵျွင်းမၼ်း ႁဵတ်ႇႁၢၵ်ႈငဝ်ႈဢၵျွင်းၶွင်တုၵ်ႉၶ။ တႃႇတေဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶဢွၵ်ႇၼၼ်ႉ တေလႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼၼ်ႉ ၼၼ်ႉမၼ်းပဵၼ်ၺၢၼ်ႇဝိပသ်သၼႃႇ။ ပေႃးဢွၵ်ႇယဝ်ႉၼႆႉ ပေႃးႁဵတ်ႇတုၵ်ႉၶလပ်းၵေႃႈ ၽူၼ်တုၵ်ႉၶၵေႃႈလပ်း၊ ၽူၼ်သုၶၼၼ်ႉၵေႃႈ ၵိူတ်ႇၵမ်းလဵဝ်ၼႆႉ။ ပွင်ႇဝႃႈ မွၵ်ႇၼႄလွင်ႈတၢင်းႁႃ ႁၼ်တတ်းထိုင်ၼၼ်ႉၼႃႇ၊ ႁႃတုၵ်ႉၶ တီႈမၼ်းယူႇၼႂ်းတူဝ်၊ ႁူႉဝႃႈ ဢၼ်တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶၼႆႉ ပဵၼ်ဢတ်ႉတ။ ပေႃးဢဝ်ဢတ်ႉတဢွၵ်ႇၵေႃႈ ႁွတ်ႈၵႂႃႇထိုင်တီႈပဵၼ် ဢၼတ်ႉတ ဢမတ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ မၼ်းႁေႃးၵၼ်ၼႆၵူၺ်း ႁႃႁၼ်တတ်းထိုင်ဢဝ်ၵေႃႈ ဢုပတိသ်သၼႆႉ တူၵ်းပဵၼ်သေႃးတႃႇပၼ်ႇ။ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉၼႆၵေႃႈ မၼ်းၸင်ႇလႆႈဝႆႈၸဝ်ႈဢသၸ္ၸိဝႃႈ ဢေႃႈ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈႁဝ်း မီးယူႇတီႈလႂ် သဝ်းယူႇဝႆႉတီႈလႂ်ၼႆ။ မိူဝ်ႈလဵဝ် ၽြႃးပဵၼ်ၸဝ်ႈႁဝ်းၼႆႉ မီးယူႇဝႆႉတီႈၼႆႈတီႈၼႆႈ မီးယူႇဝႆႉတီႈမိူင်းယႃႇသၸူဝ်ႇၼႆ။ မၼ်းၵေႃႈဝႃႈ ပေႃးပဵၼ်ၼၼ်ၵေႃႈ ၶႃႈပေႉ တေမိူဝ်းမွၵ်ႇတႆးၵေႃႉၵွၼ်ႇ၊ ပေႃးၼၼ် ၶႃႈတေတၢမ်မိူဝ်းတီႈၽြႃးပဵၼ်ၸဝ်ႈ။ မၼ်းၵေႃႈၸင်ႇလႆႈဢမ်ႇလႃးသြႃႇမၼ်းၼႆၵေႃႈ မၼ်းၵေႃႈမိူဝ်း။ ပေႃးမၼ်းမိူဝ်းဢဝ်ၵေႃႈ မၼ်းပႆၵႂႃႇ။ ၵေႃလိတၼၼ်ႉ ပေႃးႁၼ်ဢုပတိသ်သမႃးယဝ်ႉၵေႃႈ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆၼႆႉ ဢမ်ႇမိူၼ်ၵဝ်ႇ။ ဢူၺ်းၵေႃႉၵေႃႉၼႆႉ လႆႈတြႃးလီမႃးယဝ်ႉၼႆ မၼ်းဢမ်ႇမိူၼ်ၵူႈပွၵ်ႈၼႆ။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ မၼ်းၵေႃႈ လီလူလီတူၺ်းၼႃႇ၊ ဢင်ႇၵႃႇမၼ်းၵေႃႈၶႅမ်ႉၼႃႇ။ ပေႃးပဵၼ်ၼၼ်ၵေႃႈ မၼ်းသမ်ႉၶိုၼ်းဢဝ်ၶေႃႈဢၼ်တီႈမၼ်းလႆႈထၢမ် ၸဝ်ႈဢသၸ္ၸိၵေႃႈ သမ်ႉၶိုၼ်းမႃးလဝ်ႈၼႄ ဢူၺ်းၵေႃႉမၼ်းၶိုၼ်းၼႃႇ။ ပေႃးဢူၺ်းၵေႃႉမၼ်းလႆႈထွမ်ႇဝႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ် ၵွပ်ႈပိူဝ်ႈဢဝ်သတ်ႉထႃႇယုမ်ႇယမ် လွင်ႈတၢင်းဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်းၼၼ်ႉ တူၵ်းပႅတ်ႈယဝ်ႉၵေႃႈ ပဵၼ်သတ်ႉထႃႇဢရိယႃႇ ယဝ်ႉၵေႃႈ ဢတ်ႉတတိတ်ႉထိ ၶၢတ်ႇတင်းလင် တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်ၼၼ် ၶဝ်သွင်ၵေႃႉပဵၼ်ဢရိယႃႇ ပဵၼ်သေႃးတႃႇပၼ်ႇၼေႃႈ။ ၶဝ်ၸင်ႇလႆႈဢွၼ်ၵၼ်ၵႂႃႇႁႃသြႃႇၶဝ်ၼၼ်ႉ သြႃႇသၼ်ၸႆးၶဝ်ၼၼ်ႉ။ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၵေႃးတမ မႃးၼႆႉ ၽုတ်းပေႃႇမႃးၼႂ်းလူၵ်ႈလေႃးၵယဝ်ႉၼႆဝႃႈ။ ၶဝ်ၵေႃႈလႆႈထူပ်းမႃး လုၵ်ႈၼွင်ႉတပႄးမၼ်းၸဝ်ႈ။ တြႃးမၼ်းၸဝ်ႈၼႆႉ ပဵၼ်တြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ တီႈသြႃႇႁဝ်းသွၼ်ယူႇတီႈၼႆႈတႄႉ မၼ်းဢမ်ႇမီးလွၼ်ႉမီးၵႅၼ်ႇဝႃႈ၊ မၼ်းဢမ်ႇႁဵတ်းႁႂ်ႈႁဝ်းၵိူတ်ႇထဝ်ႈ ပူၼ်ႉၵိူတ်ႇထဝ်ႈပဵၼ်တၢႆၼႆဝႃႈ၊ ႁဝ်းထုၵ်ႇလီမိူဝ်းႁႃမၼ်းၸဝ်ႈၼႆဝႃႈ။ ဢသၢၵ်ႈမၼ်းၸဝ်ႈ မီးၵႃႈႁိုဝ်လႃႇ သမ်ႉထၢမ်ၸိူင်ႉၼႆ။ မီးတႄႉ မီး 35 36 ၼႆႉ ဝႃႈၸိူင်ႉၼၼ်ဝႃႈ။ မၼ်းၵိုင်ႇယဝ်ႉၼႆဝႃႈ၊ မဵဝ်းမေႃႈၼမ်မေႃႈယႂ်ႇ တီႈၵႂႃႇထွၵ်ႇသႂ်ႇမေႃႈလဵၵ်ႉၼႆႉ မၼ်းဢမ်ႇၸႂ်ႈမဵဝ်းမၼ်းယဝ်ႉၼႆဝႃႈ။ မၼ်းၵေႃႈသမ်ႉဝႃႈ ဝႃႈမၼ်းယႂ်ႇၼၼ်ႉၼႃႇ ဢသၢၵ်ႈမၼ်းၼမ်ၼၼ်ႉၼႃႇ တီႈၵႂႃႇႁႃဢသၢၵ်ႈၼုမ်ႇၼႆႉ ဢမ်ႇၸႂ်ႈမဵဝ်းမၼ်းဝႃႈ၊ မၼ်းဝႃႈ ဢမ်ႇၸႂ်ႈပိူင်မၼ်းဝႃႈ။ ၵမ်းၼႆႉ ၶဝ်ၵေႃႈသူၼ်းတုမ်မၼ်းတိၵ်းတိၵ်း ၼင်ႇႁိုဝ်တေမိူဝ်းၼၼ်ႉ မၼ်းၵေႃႈဢမ်ႇထွမ်ႇဢႃႈ၊ မၼ်းၵေႃႈသမ်ႉမီးမႃႇၼၼၼ်ႉၼႃႇ။ မၼ်းၸင်ႇလႆႈထၢမ်ဝႃႈ ၼႂ်းလူၵ်ႈလေႃးၵၼႆႉ ၵူၼ်းငိူဝ်ႈၼမ်ဢႃႈ ၵူၼ်းလႅတ်းၼမ်ဢႃႈ ၼႆဝႃႈ။ ၵေႃႈလင်ဝႃႈ ၵူၼ်းငိူဝ်ႈၼႆႉၼမ်ဢေႃႈ ၸဝ်ႈသြႃႇႁဝ်း ၼႆဝႃႈ။ ပေႃးပဵၼ်ၼၼ် ၵူၼ်းလႅတ်းၼႆႉ မၼ်းၵႄႇဢေႃႈ။ ပေႃးပဵၼ်ၼၼ် ၵူၼ်းငိူဝ်ႈၵူၼ်းဢႃႉၼႆႉ ပိူၼ်ႈတေမႃးႁႃၵဝ်ၵူၺ်း ၼႆဝႃႈ။ ၵူၼ်းလႅတ်းၵူၼ်းသႅၼ်းၼႆႉ တေၵႂႃႇႁႃၸဝ်ႈၵေႃးတမ ၼႆ တေၵႂႃႇႁႃသၢင်ႇၵေႃးတမ ၼႆဝႃႈ။ မၼ်းဝႃႈၸိူဝ်း ပေႃးပဵၼ်ၼၼ် ပေႃးၶႃႈၶဝ်မိူဝ်းၼႆႉ တပႄးဢၼ်မႃးၸွမ်းႁႃၶႃႈၶဝ်ၼႆႉ တေမိူဝ်းသဵင်ႈသဵင်ႈဢႃႈ။ မိူဝ်းၵေႃႈမိူဝ်းတေႃႈၼႆ။ ပဵၼ်ၸိူင်ႉၼၼ် ၶဝ်ၵေႃႈဢွၼ်ၵၼ်မႃးသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈမၼ်းတုမ်ႉတိူဝ်ႉၸႂ်ၼၼ်ႉၼႆ ပေႃးႁၢၵ်ႈဢွၵ်ႇလိူတ်ႈဝႃႈၼၼ် ၸဝ်ႈသၼ်ၸႆးၼၼ်ႉ တိတ်ႉထိသၼ်ၸႆးၼၼ်ႉ။ ပေႃးပဵၼ်ၼၼ် ပေႃးမႃးထွမ်ႇၼႆႉ တြႃးၽြႃးပဵၼ်ၸဝ်ႈ ဢၼ်ၸႃႉပဵၼ်လုၵ်ႈၼွင်ႉတပႄးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵိုတ်းၶဝ်သွင်ၵေႃႉၼႆႉ ဢမ်ႇပႆႇပဵၼ်ဝႃႈ။ ၵွပ်ႈပိူဝ်ႈၺၢၼ်ႇပိင်ႇၺႃႇၶဝ် ႁူႉၽႂ်းၽၢႆၼႃႇလႄႈ ၶဝ်ဢမ်ႇၵိုင်ႉၵၢင်ႉ တႃႇတေယုမ်ႇငၢႆႈငၢႆႈဝႃႈ။ ဝၢႆးလင်ၼၼ်ႉမႃးၼႆႉ ၸဝ်ႈမွၵ်ႉၵလၢၼ်ႇ ႁဵတ်းတြႃးမႃး ပေႃးထိုင်မိူဝ်ႈလိူၼ် 3 မႂ်ႇ 1 ၶမ်ႈ တေႃႇထိုင် 15 ၶမ်ႈၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈမွၵ်ႉၵလၢၼ်ႇၼႆႉ ပေႃးမၼ်းၼင်ႈမိူဝ်ႈလႂ် ငဝ်လပ်း ငဝ်လပ်းတိၵ်းတိၵ်းဝႃႈ။ ၽြႃးပဵၼ်ၸဝ်ႈႁဝ်း မႃးတိူၼ်သတိမၼ်းဝႃႈ လၢႆးၵႄႈငဝ်လပ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်၊ ယႃႇပေဝူၼ်ႉဢၼ်ၼိုင်ႈဢၼ်လဵဝ်ဢႃႈ၊ ဝူၼ်ႉႁႂ်ႈမၼ်းပဵၼ်လၢႆလၢႆဢၼ်ၽွင်ႈဝႃႈ။ မိူၼ်ႁဝ်းမႃးဝႃႈ ဢၼတ်ႉတ ဢၼတ်ႉတ ပေႃးမၼ်းလိုမ်းတူဝ်ၵႂႃႇၵေႃႈ ငဝ်လပ်းၼင်ႇၵဝ်ႇ၊ ဢၼတ်ႉတ ဝႃႈလၢႆၵေႃႈဢမ်ႇလႆႈဝႃႈ။ ဢၼ်မၼ်းႁၼ်ယူႇၼႆႉ ပဵၼ်သင်၊ တီႈမၼ်းလဵၼ်ႇယူႇ တီႈတူဝ်ႁဝ်း တီႈၸႂ်ႁဝ်း တီႈၸဵပ်းႁဝ်းၼႆႉ ႁႂ်ႈပဵၼ်ပၢႆးဝူၼ်ႉၽွင်ႈၼၼ်ႉၼႃႇ။ ဢၼ်ၼၼ်ႉပိူင်ၼိုင်ႈဝႃႈ။ ယႃႇပေဝူၼ်ႉဢၼ်ၵဝ်ႇဢၼ်လဵဝ်ဝႃႈ၊ ဝူၼ်ႉႁႂ်ႈမၼ်းသိုပ်ႇပဵၼ်သိုပ်ႇႁၼ်ၵၼ်ၵႂႃႇ၊ ဢၼ်ႁၼ်ဢၼ်ဝူၼ်ႉ ဢၼ်ဝူၼ်ႉဢၼ်ႁၼ် ႁႂ်ႈမၼ်းၽဵင်ႇပဵင်းၵၼ်ၼၼ်ႉၼႃႇ။ သင်ဝႃႈပေႃးဢမ်ႇႁၢႆတၢင်းငဝ်လပ်းၼႆ တေလႆႈႁဵတ်းႁိုဝ် တိုတ်ႉဝိၼ်ႇႁူဝႃႈ။ ၵူၼ်းၶႂ်ႈငဝ်လပ်းၼႆ တိုတ်ႉဝိၼ်ႇႁူတူၺ်း၊ တိုတ်ႉဝိၼ်ႇႁူ တၢင်းငဝ်လပ်းၵေႃႈ ၶႂ်ႈႁၢႆၵႂႃႇ။ ပေႃးဢမ်ႇပႆႇႁၢႆၼႆ ၼႆႉၸၼ်ၶူၼ်ႁူဝ်ဝႃႈ။ ပေႃးယင်းဢမ်ႇပႆႇႁၢႆၼႆ ၼႆႉႁႂ်ႈငႅၼ်ၼႃႈတူၺ်း တီႈဢၼ်မၼ်းမီးငဝ်းလႅင်းဝႃႈ။ ယႃႇပေၵႂႃႇယူႇတီႈမိုတ်ႈဝႃႈ၊ ႁႂ်ႈယူႇတီႈလႅင်းၽွင်ႈဝႃႈ။ ပေႃးဝႃႈယင်းဢမ်ႇပႆႇႁၢႆၼႆၵေႃႈ ၵႂႃႇသုၵ်ႈၼႃႈဝႃႈ။ ပေႃးဝႃႈသုၵ်ႈၼႃႈၵေႃႈ ယင်းဢမ်ႇပႆႇႁၢႆၼႆ ႁႂ်ႈပႆၵႂႃႇပႆမႃးၽွင်ႈဝႃႈ။ ပေႃးပႆၵႂႃႇပႆမႃးၵေႃႈ ယင်းဢမ်ႇႁၢႆ ၼွၼ်းပႅတ်ႈယဝ်ႉ ယႃႇပေႁဵတ်းဢေႃႈ။ ပေႃးၽြႃးပဵၼ်ၸဝ်ႈ မႃးတိူၼ်သတိ ဢဝ်ၶုၵ်းၸႂ်လႆႈတိုၼ်ႇမႃးၵေႃႈ မၢတ်ႈတူၺ်းတြႃးမႃး ၼႂ်းၶၢဝ်းတၢင်း 15 ဝၼ်း လုမ်းလုမ်း ဢဝ်တင်ႈတႄႇ လိူၼ် 3 လွင်ႈ 1 ၶမ်ႈ တေႃႇထိုင်လိူၼ် 3 ဝူၼ်းၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈမွၵ်ႉၵလၢၼ်ႇ သမ်ႉလႆႈဢွၼ်တၢင်း။ ၽြႃးပဵၼ်ၸဝ်ႈႁဝ်းၵေႃႈ တၢင်ႇၸိုဝ်ႈဝႃႈ ပဵၼ်မွၵ်ႉၵလၢၼ်ႇ။ ၵွပ်ႈပိူဝ်ႈမႄႈမၼ်းၸဝ်ႈၼႆႉ ပဵၼ်မွၵ်ႉၵလီႇၼႆႉၼႃႇ၊ မွၵ်ႉၵလီႇၼႆႉ ပဵၼ်ၸိုဝ်ႈမႄႈၸဝ်ႈမွၵ်ႉၵလၢၼ်ႇၼၼ်ႉ။ ဢုပတိသၼၼ်ႉ မႄႈသမ်ႉပဵၼ်သႃႇရိပုတ်ႉ ၸင်ႇလႆႈသႂ်ႇၸိုဝ်ႈဝႃႈ သႃႇရိပုတ်ႉတရႃႇၼႃႇ။ တၢင်ႇပႃးၸိုဝ်ႈမႄႈၼၼ်ႉၼႃႇ။ ၸဝ်ႈသႃႇရိပုတ်ႉတရႃႇၵေႃႈ သမ်ႉၵႂႃႇလႆႈတြႃးတီႈလႂ်ၼႆ လႆႈတြႃးတီႈလွႆၵိတ်ႉၸၵုတ်ႈဝႃႈ။ ၵွပ်ႈပိူဝ်ႈၼၼ် ၼွင်ႉၸၢႆးမၼ်း လၢၼ်ၸၢႆးမၼ်း မႃးထၢမ်ပၼ်ႁႃၽြႃးပဵၼ်ၸဝ်ႈ။ မၼ်းထၢမ်ၸိူဝ်ႉလႃႇ ပၼ်ႁႃၽြႃးပဵၼ်ၸဝ်ႈၼၼ်ႉ ဢမ်ႇဝႃႈသြႃႇၵေႃႉလႂ်ဝႃႈ ဢမ်ႇဝႃႈတိတ်ႉထိၵေႃႉလႂ် ဢမ်ႇဝႃႈၵေႃႉလႂ်ၵေႃႈ ဝႃႈပဵၼ်ၸဝ်ႈရႁၢၼ်းတႃႇ တင်းမူတ်းတင်းပိုၵ်းတင်းသဵင်ႈၼၼ်ႉ ဢမ်ႇပေႃးၸႂ်ၶႃႈ၊ ၶႃႈဢမ်ႇပေႃးၸႂ်သေၵေႃႉ။ ၶေႃႈသင်ႇၵႂၢမ်းသွၼ်ဢၼ်လႂ်ၵေႃႈယဝ်ႉ ၶႃႈဢမ်ႇပေႃးၸႂ်၊ ၶႃႈဢမ်ႇပဵင်းပေႃးၸႂ်သေၵေႃႉ၊ ၶႃႈဢမ်ႇလႆႈၸႂ်သေၵေႃႉၼႆဝႃႈ။ မႃးထၢမ်ၽြႃးပဵၼ်ၸဝ်ႈၸိူင်ႉၼၼ်။ ပွင်ႇဝႃႈ ပႃးထိုင်ၽြႃးၼၼ်ႉၼႃႇ ၶေႃႈသင်ႇၵႂၢမ်းသွၼ် ၽြႃးသွၼ်ၼႆႉၵေႃႈ ဢမ်ႇလႆႈၸႂ်ၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈသမ်ႉဝႃႈၸိူင်ႉ ဢၼ်မႂ်းဝူၼ်ႉဝႃႈ ဢမ်ႇလႆႈၸႂ်ၼၼ်ႉၵေႃႈ ဢၼ်ၼၼ်ႉၵေႃႈ မႂ်းဢမ်ႇထုၵ်ႇလီလႆႈၸႂ်ဝႃႈ။ ဢၼ်မႂ်းဝူၼ်ႉယူႇမိူဝ်ႈလဵဝ်ၼၼ်ႉၵေႃႈ ဢၼ်မႂ်းဝူၼ်ႉယူႇၼၼ်ႉၵေႃႈ မႂ်းဢမ်ႇထုၵ်ႇလီလႆႈၸႂ်မၼ်းဝႃႈ။ ပွင်ႇဝႃႈ ဢၼ်ႁူႉယူႇၼၼ်ႉၼႆၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈသႃႇရိပုတ်ႉတရႃႇ ပေႃးလႆႈထွမ်ႇၸိူင်ႉၼၼ် တူၵ်းပဵၼ်ရႁၢၼ်းတႃႇၵႂႃႇ။ မၼ်းပဵၼ်တူဝ်ႁူႉၼၼ်ႉၼႃႇ။ ၸင်ႇဝႃႈ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းၼႆႉ မၼ်းပဵၼ်တူဝ်ၼၼ်ႉၼႃႇ။ မၢင်ပွၵ်ႈၼႆႉ ႁဝ်းဝႃႈတူဝ်ႁူႉၼႆႉ မၼ်းပဵၼ်တြႃး ဢမ်ႇၸႂ်ႈ။ ဢၼ်မၼ်းႁူႉၵေႃႈ မၼ်းယင်းပဵၼ်ဢၼ်ႇတရႄႇယူႇ။ မၢင်ပွၵ်ႈမၼ်းမႃးတီႈတူဝ်ၼႃႇ ဢေႃႈ ၸုၼ်ႉတူဝ်လႆႈ ၸုၼ်ႉၸႂ်လႆႈ ၸုၼ်ႉၸဵပ်းလႆႈ။ ၵူၺ်းၵႃႈ ဢၼ်ႁူႉၼႆႉ မၼ်းဢမ်ႇၸုၼ်ႉလႆႈ။ မၼ်းထၢင်ႇဝႃႈ တူဝ်ႁူႉၼႆႉ မၼ်းပဵၼ်ၼိပ်ႉပၢၼ်ႇ ဢမ်ႇၸႂ်ႈ။ တူဝ်ဢၼ်ႁူႉ ဢၼ်တႅတ်ႈ ဢၼ်သႅဝ်းၼၼ်ႉ ဢၼ်ၼၼ်ႉၵေႃႈ ပဵၼ်ဢၼ်ႇတရႄႇၶွင် မၼ်းပဵၼ်တူဝ်ၵိလေႇသႃႇၼင်ႇၵဝ်ႇ ဢၼ်ထၢတ်ႈႁူႉၼၼ်ႉၵေႃႈ။ ၸင်ႇဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ၊ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး။ ပေႃးပူၼ်ႉထၢတ်ႈလိၼ်ၼမ်ႉလူမ်းၾႆး မႃးပဵၼ်သုၺ်ႇၺတ။ ပေႃးပူၼ်ႉထၢတ်ႈသုၺ်ႇၺတ ပဵၼ်ထၢတ်ႈႁူႉတင်းၵမ်း။ ထၢတ်ႈဢၼ်လႂ်ၵေႃႈယဝ်ႉ မၼ်းတေလႆႈဝၢင်းပဵၼ်ဢၼတ်ႉတသဵင်ႈသဵင်ႈ။ ဢၼ်ႁဝ်းဝႃႈႁဝ်းႁူႉယဝ်ႉၼႆႉ ဢၼ်ႁူႉယူႇၼၼ်ႉၵေႃႈ မၼ်းဢမ်ႇမီးတႄႉ။ ဢၼ်ႁူႉၼၼ်ႉၵေႃႈ ပဵၼ်ဢၼတ်ႉတ၊ ဢၼ်သုၺ်ႇၺတၼၼ်ႉၵေႃႈ သမ်ႉပဵၼ်ဢၼတ်ႉတၼင်ႇၵဝ်ႇ။ ဢဝ်ၸဝ်ႈသႃႇရိပုတ်ႉတရႃႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈသင် ၸဝ်ႈသႃႇရိပုတ်ႉတရႃႇၼၼ်ႉ သြႃႇသုမႃးမၼ်းၸဝ်ႈ ဢွၼ်တၢင်းသုတ်းၼႆႉ ပဵၼ်ၸဝ်ႈဢသၸိ။ ဝၢႆးလင်မႃးၼႆႉ ၸင်ႇဝႃႈထွမ်ႇတြႃးၽြႃးပဵၼ်ၸဝ်ႈလႄႈ မၼ်းၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈသင်ၼႆ ၵူၼ်းဢၼ်မီးပိၺ်ႇၺႃႇ တၢင်းႁူႉတၢင်းၼမ် တၢင်းႁၼ်ၼမ်ၼႆႉ မၼ်းၼပ်ႉတူဝ်ယုမ်ႇဢႃႈ။ မၼ်းလင်းလေးၼၼ်ႉၼႃႇ ၸႂ်ႈတႄႉႁိုဝ်ၼေႃႈ ဢမ်ႇၸႂ်ႈတႄႉႁိုဝ်ၼေႃႈ ဝူၼ်ႉ မၼ်းသမ်ႉပဵၼ်ဢၼ်ႇတရႄႇဝႃႈၼၼ်။ ပဵၼ်ဢၼ်ႇတရႄႇၶွင်ၵၢၼ် ၵွပ်ႈပိူဝ်ႈမီးတၢင်းႁူႉၼမ်ၼႆလႄႈ မၼ်းၵိုင်ႉၵၢင်ႉယူႇ မိူၼ်ၼင်ႇသိုၵ်းလူင်လႄႈ မိူၼ်တပ်ႉသိုၵ်းလူင်ၼၼ်ႉ ၶဝ်တေဢွၵ်ႇ တေႃႇသူႈပိူၼ်ႈၼႆႉ မၼ်းၵိုင်ႉၵၢင်ႉငၢႆႈငၢႆႈၼၼ်ႉၼႃႇ မၼ်းလူဝ်ႇလႆႈႁႅၼ်းမႃႉ ႁႅၼ်းၸၢင်ႉ ႁႅၼ်းၶူဝ်း ႁႅၼ်းတဵင်းၵွၼ်ႇ ၵႃႈၸူဝ်ႈတေၵႂႃႇတိုၵ်းသိုၵ်းၼၼ်ႉ မၼ်းၵိုင်ႉၵၢင်ႉ ၵႂႃႇလႆႈငၢႆႈငၢႆႈဝႆးဝႆး။ ၵူၼ်းမီးပိၺ်ႇၺႃႇ တၢင်းႁူႉတၢင်းႁၼ်သင်ၼႆႉ မၼ်းလူဝ်ႇလႆႈဝူၼ်ႉသင်ၼမ်ဢႃႈ။ မိူၼ်ၼင်ႇလုၵ်ႈၼွင်ႉတပႄးၶဝ်ၼၼ်ႉ ပေႃးမႃးထွမ်ႇတြႃး တူၵ်းပဵၼ်ရႁၢၼ်းတႃႇၵမ်းလဵဝ်။ တႄႇဝႃႈ တၢင်းႁူႉၼမ်ၼႆႉၵေႃႈ ပဵၼ်ဢၼ်သုၵ်ႉသၵ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၸိူင်ႉၼႆပဵၼ်ရႁၢၼ်းတႃႇမႃး ၸဝ်ႈသႃႇရိပုတ်ႉတရႃႇၼၼ်ႉ ပေႃးဝႃႈ သြႃႇသုမႃးမၼ်း ဢွၼ်တၢင်းသုတ်း ၸဝ်ႈဢသၸိ မီးတီႈလႂ်ၼႆၵေႃႈ မၼ်းဢဝ်ဢၽိၺ်ႇၺႃႇမၼ်းတူၺ်းၵႂႃႇ။ ပေႃးဝႃႈမီးတၢင်းဢွၵ်ႇၼႆၵေႃႈ မၼ်းဢဝ်ႁူဝ်ၵႂႃႇတၢင်းဢွၵ်ႇ။ ပေႃးဝႃႈမီးတၢင်းတူၵ်းၼႆၵေႃႈ မၼ်းဢဝ်ႁူဝ်ၵႂႃႇတၢင်းတူၵ်းဢႃႈ ပေႃးမၼ်းတေၵိင်းမႃး။ ပေႃးမီးတၢင်းႁွင်ႇၼႆၵေႃႈ ဢဝ်ႁူဝ်ၵႂႃႇတၢင်းႁွင်ႇ၊ ပေႃးမီးတၢင်းၸၢၼ်းၼႆၵေႃႈ ဢဝ်ႁူဝ်ၵႂႃႇတၢင်းၸၢၼ်းဝႃႈ။ မၼ်းတွၼ်ႉဢဝ်ၶႃယဵတ်ႇသႂ်ႇ ၸဝ်ႈဢသၸိ ႁႂ်ႈပွၵ်ႈဝႃႈ။ ဢဝ်ႁူဝ်ၵႂႃႇတိၵ်းတိၵ်းဝႃႈ ၵွပ်ႈပိူဝ်ႈယုမ်ႇယမ် ၼပ်ႉထိုဝ် ၵွပ်ႈပိူဝ်ႈပေႃးၸဝ်ႈဢသၸိ မႃးပၢၵ်ႈၼႄလွင်ႈတၢင်းႁႃ ဢၼ်တတ်းထိုင်ၼၼ်ႉၼႆၵေႃႈ မၼ်းပႆႇတူၵ်းပဵၼ်သေႃးတႃႇပၼ်ႇတိူဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်လူဝ်ႇမီးသြႃႇသုမႃးၼႆႉ လိူဝ်သေၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႉၶဝ်ဝႆႉ။ မိူၼ်ၼင်ႇႁဝ်းႁႃး တင်းမူတ်းတင်းသဵင်ႈၼႆႉ တိုၼ်းတေလႆႈမီးဝႃႈ ၵူၼ်းၸီႉ ၵူၼ်းသွၼ် ၵူၼ်းမွၵ်ႇ ၵူၼ်းပၢၵ်ႈၼႄၼၼ်ႉ ၸင်ႇဝႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇ ပဵၼ်ၵၢၼ်ဝိပသ်သၼႃႇၼႆႉ ႁဵတ်းငၢႆႈၸိူဝ်းလႃႇ မၼ်းဢမ်ႇၸႂ်ႈဝႃႈ လူဝ်ႇႁဵတ်းယၢပ်ႇဢႃႈ။ ၼင်ႈတူၺ်းၵႂႃႇႁိုင်ႁိုင် ယႃႇပေၼိုင်ပေတူင်ႉၼၼ်ႉၼႃႇ တူၺ်းၵႂႃႇ ပေႃးၸဵပ်းၵူၼ်ႈၶိုၼ်ႈ မိူၺ်ႈၵႅၼ်ႇ ပေႃးၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းၵေႃႈလူဝ်ႇၼင်ႈႁႂ်ႈႁႃၸဵပ်းၵူၺ်းလူး မၼ်းငၢႆႈပေႃးၵႃႈႁိုဝ်လႃႇ။ ပေႃးယိူၼ်ႉယိူၼ်ႉၵႂႃႇ ၸဵပ်းမၼ်းလူႉလူႉႁၢႆၵႂႃႇ ၸဵပ်းမၼ်းပေႃႇမႃးၵမ်းလႂ်ၵမ်းလႂ်ၼႆၵေႃႈ မၼ်းဢမ်ႇၸႂ်ႈၵဝ်၊ မႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ ၵႂႃႇလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်းၼႆ မီးၸိူင်ႉၼႆလႄႈ ႁၼ်ၸိူင်ႉၼႆ ဝူၼ်ႉၸိူင်ႉၼႆၵူၺ်းၼႃႇ မၼ်းၵေႃႈဢမ်ႇမီးသင်ၼမ်လူး။ ၸင်ႇဝႃႈႁဵတ်းငၢႆႈ ပေႃးၸဵပ်းႁၢႆၵေႃႈလႆႈငၢႆႈ ပေႃးဢတ်ႉတတူၵ်းၵႂႃႇၵေႃႈပဵၼ်ငၢႆႈ လႆႈၵေႃႈသမ်ႉလႆႈၶၢႆႉ ပေႃးပဵၼ်ဢရိယႃႇၵေႃႈဢမ်ႇၶၢႆႉဢႃႈ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ မၼ်းယၢပ်ႇၸိူင်ႉလႂ် မၼ်းဢမ်ႇမီးၵူၼ်းပၢၵ်ႈၼႄ ဢမ်ႇမီးၵူၼ်းသွၼ်ပၼ်ၼႆ မၼ်းယၢပ်ႇဢႃႈ။ ပေႃးမၼ်းမီးၵူၼ်းပၢၵ်ႈၼႄသွၼ်ပၼ်ၼႆ မၼ်းယၢပ်ႇဢႃႈ မၼ်းပဵၼ်ဢၼ်ငၢႆႈပႅတ်ႈသဵင်ႈသဵင်ႈဢႃႈ။ ၵူၺ်းၵႃႈ ႁဝ်းၵေႃႈတေလႆႈမီးလွင်ႈတၢင်းယိူၼ်ႉဢူတ်းၽွင်ႈ ဝူၼ်ႉၶိုၼ်း ၼေႃႇလွင်းၸဝ်ႈႁဝ်းၼၼ်ႉ ယင်းဝႅၼ်ၶဝ်ႈၾႆးလူးၼၼ်ႉ ပိူၼ်ႈၶႂ်ႈႁႂ်ႈပႃႇရမီႇပိူၼ်ႈတဵမ်ၼၼ်ႉ ယင်းဢမ်ႇၵူဝ်တၢႆႁႂ်ႈဢိတ်းၼႃႇ။ ႁဝ်းတႄႉဢမ်ႇႁဵတ်းထိုင်တၢၼ်ႇၼၼ်ႉလႆႈၼင်ႇၵဝ်ႇ။ ႁဝ်းတေႃႈတႄႉႁဵတ်းဢဝ် 2 ၸူဝ်ႈမူင်း 3 ၸူဝ်ႈမူင်း 2 ၼႃႇရီႇၵူၺ်းၼႆႉ မၢၼ်ႇမၢၼ်ႇၼႆႉ ယင်းဢမ်ႇထိုင်တီႈဝႃႈႁဝ်းလူဝ်ႇဝႅၼ်ၶဝ်ႈၾႆး ဝႅၼ်ၶဝ်ႈ ပိူၼ်ႈတေမႃးထုပ်ႉမႃးပေႃႉမႃးဝိပ်းမႃးတီႁဝ်းၵေႃႈ ဢမ်ႇထိုင်တၢၼ်ႇၼၼ်ႉၼေႃႈ။ ႁဝ်းၵေႃႈ ၵႆႉၵႆႉယဵၼ်ယဵၼ်ၼႆယူႇၵႂႃႇၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ၼႂ်းပထမဢေႃးဝႃႇတၼၼ်ႉၼႆႉၵေႃႈ မၼ်းပဵၼ်ၶေႃႈၼၼ်ႉၼႃႇ။ လူဝ်ႇလႆႈဢဝ်ၵၢၼ်ဝိပသ်သၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လႄႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ တေတူၵ်းၵႂႃႇ ၼႆႉၵေႃႈ ဢဝ်ၵၢၼ်ဝိပသ်သၼႃႇပိူင်လဵဝ်ၼႆႉ ၵႂႃႇသင်ႇၵႂႃႇသွၼ်ႁႂ်ႈၶဝ် ႁႂ်ႈၶဝ်ပေႃးလႆႈပူၼ်ႉ ၼင်ႇလႆႈၵုသူဝ်ႇမႂ်ႇ ၵုသူဝ်ႇမႂ်ႇ ဢၼ်ႁွင်ႉဝႃႈပဵၼ်မၵ်ႉသီႇၼၼ်ႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပတ်ႉတိမၵ်ႉ သၵတႃႇၵႃႇမိမၵ်ႉ ဢၼႃႇၵႃႇမိမၵ်ႉ ဢရထၽူဝ်ႇ ဢရထမၵ်ႉၼၼ်ႉ ၼႆႉပဵၼ်ၵုသူဝ်ႇမႂ်ႇဝႃႈ။ ပေႃးႁွတ်ႈၸွတ်ႇထိုင်ၵႂႃႇတီႈပဵၼ်ၽူၼ်ဢၵျူဝ်းမၼ်း ၼႆႉႁွင်ႉဝႃႈ လႆႈၸိုၼ်ႈ ႁူဝ်ၸႂ်ပေႃးတေၸိုၼ်ႈပွတ်ႇၶၢဝ်သႂ် တီႈဢၼ်ၵတ်းယဵၼ် ပဵၼ်တီႈၼိပ်ႉပၢၼ်ႇၼၼ်ႉၼႆႉၵေႃႈ ပိူၼ်ႈႁွင်ႉဝႃႈ ၽူဝ်ႇသီႇၽူဝ်ႇၼၼ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရထၽူဝ်ႇၼၼ်ႉ ႁႂ်ႈၶဝ်ပေႃးႁွတ်ႈၸွတ်ႇထိုင် ႁႂ်ႈပေႃး ဢဝ်ဢၵုသူဝ်ႇတင်းမူတ်း သုတ်းသဵင်ႈၵႂႃႇ ၵုသူဝ်ႇမႂ်ႇႁႂ်ႈပေႃးလႆႈ ၼင်ႇႁိုဝ်လႄႈ ၸႂ်ၼၼ်ႉပေႃးတေၵတ်းယဵၼ်ၵႂႃႇ။ ဢၼ်ၼႆႉပဵၼ်ပထမဢေႃးဝႃႇတ ၶေႃႈသင်ႇၶမ်းသွၼ်ၽြႃးပဵၼ်ၸဝ်ႈ ၼႆႉမိူၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ မၼ်းပဵၼ်ၵၢၼ်ဝိပသ်သၼႃႇ ၵၢၼ်မႃးၵၼ်ဝႃႈၼၼ်။ ယိင်ႈႁဝ်းမႃးၼင်ႈ ပေႃးမၼ်းၸဵပ်းၵႂႃႇ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းတေလူမ်း မၼ်းတေၸု ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇဢႃႈ ႁဝ်းယႃႇပေၵူဝ်။ တႄႇဝႃႈ ႁဝ်းမႃးၼင်ႈလႄႈ ပေႃးမႃးၼင်ႈၵမ်းလဵဝ်ၵေႃႈ ၸဵပ်းၵမ်းလဵဝ်ၼႆႉ ဢၼ်ၼႆႉ မၵ်ႉမၼ်းသူင်ႇဢဝ်ဢႃႈ မၼ်းဢမ်ႇလူဝ်ႇဝူၼ်ႉသင်ယၢပ်ႇ ဢမ်ႇလူဝ်ႇဝူၼ်ႉၵၼ်သုၵ်ႉသၵ်ႉသင်ဢႃႈ။ မၢင်ပွၵ်ႈၸႂ်ပိဝ် မၢင်ပွၵ်ႈၵေႃႈၸဵပ်းၼႆႉ မၼ်းယင်းၶႂ်ႈယၢပ်ႇၵွၼ်ႇဢႃႈ တေဢဝ်ဢၼ်လႂ်ၵေႃႈ ဢမ်ႇၸၢင်ႈဢဝ်။ ပေႃးမၼ်းၸဵပ်းၵႂႃႇတင်းသဵင်ႈ ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းႁွင်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းၸၢၼ်းၵေႃႈၸဵပ်း ၼိုင်ၸိူဝ်ႉၵေႃႈၸဵပ်း ဢိူဝ်ႈ ၼႆႉ မၼ်းၶႂ်ႈပၼ်ဢဝ်တြႃးၼႆႉ ႁဝ်းလူဝ်ႇႁတ်းၵူၺ်း ယႃႇပေပၢႆႈ။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆႉ မၼ်းၸမ်မႃးလွႆးလွႆးဢႃႈ ၼႂ်းႁွင်ႈၵုသူဝ်ႇမႂ်ႇၼႆႉ မၼ်းၸမ်လီလႆႈဢႃႈ။ သေႃးတႃႇပတ်ႉတိမၵ်ႉၵၼ်ဝႃႈၼၼ်ႉ မၼ်းၸမ်မႃးလွႆးလွႆးဢႃႈ။ ပေႃးမၼ်းၸမ်မႃးမၵ်ႉၼႆႉ မၼ်းဝႆးၼႃႇ ၵမ်းၵေႃႈတတ်းၵမ်းလဵဝ်ဢႃႈ။ ပေႃးမိူဝ်ႈလႂ်ႁဝ်းၸုၼ်ႉၼႆၵေႃႈ တိူၵ်ႈမၼ်းၼႃႇ ၵဝ်ပၢႆႈၵေႃႈ တိူၵ်ႈၶႃႈၼႆႉၼႆ ၵဝ်ၼိုင်ၵေႃႈ တိူၵ်ႈၶႃႈၼႆႉၼႆ ၵဝ်ဝိၼ်ႇၵႂႃႇတၢင်းလႂ်ၵေႃႈ တိူၵ်ႈၶႃႈၼႆႉၼႆ မၼ်းတိုၵ်ႉမႃးလီလီၵေႃႈ ယွမ်းမၼ်းၼႆၵေႃႈယဝ်ႉ။ ယွမ်းႁပ်ႉမၼ်းလီလီၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ယွမ်းႁပ်ႉမၼ်းၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ဢတ်ႉတႁဝ်းမၼ်းတေတူၵ်းၼၼ်ႉၼႃႇ။ ဢၼ်ႁဝ်းဢမ်ႇယွမ်းႁပ်ႉလႆႈၵေႃႈ ပိူဝ်ႈဢတ်ႉတ မၼ်းၸဵပ်းမၼ်းၶူၼ်ႉၼိုင်ႈ ၵဝ်တေၼိုင်ဢိတ်းၼိုင်ႈ တေသႃႇဢိတ်းၼိုင်ႈၼၼ်ႉၼႃႇ။ ပေႃးမၼ်းၸဵပ်းမႃးတၢင်းၶႂႃ ၼိုင်မႃးတၢင်းသၢႆႉ၊ ၸဵပ်းမႃးတၢင်းသၢႆႉ ၼိုင်ၵႂႃႇတၢင်းၶႂႃ၊ ၸဵပ်းမႃးတၢင်းၼႃႈ ၼိုင်ၵႂႃႇတၢင်းလင်၊ ၸဵပ်းမႃးတၢင်းလင် ဝိၼ်ႇမႃးတၢင်းၼႃႈ။ ၵူၺ်းၵႃႈ ပၢႆႈၵႂႃႇပၢႆႈမႃးၶိုၼ်းၵေႃႈ သမ်ႉၸဵပ်းၶိုၼ်ႈ ၸဵပ်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ပွင်ႇဝႃႈ မၼ်းၶႂ်ႈမႃး။ ၵူၺ်းၵႃႈ ႁဝ်းသမ်ႉတေၽွမ်ႉတႃႇတေႁပ်ႉဢဝ်ႁႃႉ။ ပေႃးမိူဝ်ႈလႂ်ၼႆႉ ႁဝ်းၽွမ်ႉႁပ်ႉဢဝ် ပဵၼ်ႁိုဝ်ၵေႃႈယဝ်ႉ ၵုမ်ႇၵႃႈ လုၵ်ႉလိၵ်ႉလုၵ်ႉလိၵ်ႉ ၵုမ်ႇၵႃႈ ၶွၼ်ႈၶွၼ်ႈတူင်ႉတူင်ႉၼႆႉ ဢမ်ႇယဝ်ႉႁေပွၵ်ႈဢႃႈ။ ပေႃးပဵၼ်ၼၼ်ၵေႃႈ ႁဝ်းယွမ်းၼႆၵေႃႈယဝ်ႉ ၼၼ်ၵေႃႈ ယွမ်းၼႆ တူၺ်းမၼ်းၼႆႉ မၼ်းမႃးၸိူင်ႉၵေႃႈ ဢတ်ႉတၼႆႉ ယႃႇပေမၼ်းၵိူတ်ႇၼႃႇ။ ပေႃးဢတ်ႉတမၼ်းၵိူတ်ႇၵေႃႈ ၸူဝ်ႈဢွၼ်ႇၵမ်းလဵဝ် ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ မၼ်းၽၢပ်ႇပႅတ်ႈၵမ်းလဵဝ်။ ၽၢပ်ႇပႅတ်ႈယဝ်ႉၵေႃႈ မၵ်ႉဢၼ်ဝႃႈၼႆႉ ၵိူတ်ႇၵမ်းလဵဝ်။ ပေႃးမၵ်ႉၵိူတ်ႇယဝ်ႉၵေႃႈ ၽူၼ်ၵေႃႈၵိူတ်ႇၵမ်းလဵဝ်။ မၼ်းၵႂႃႇၵမ်းလဵဝ် လဵတ်ႉမိုဝ်းၵမ်းလဵဝ် ပဵၼ်ၽူၼ်မႃးၵမ်းလဵဝ်။ ဢၼ်ၼႆႉၵေႃႈ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ တီႈလႆႈဢၼ်လႆႈသင်ႇသွၼ်ပၼ် ၸဝ်ႈရႁၢၼ်းတႃႇၶဝ်ယူႇ 1250 ၼႂ်းပထမဢေႃးဝႃႇတၼႃႇ။ ၼႂ်းဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ပိူင်ဢၼ်ၼၼ်ႉၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ။ သမ်ႇမႃႇတိတ်ႉထိ ႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ထမ်းမီးႁၼ် ထမ်းၸႂ်ႁူႉၼၼ်ႉ။ ထမ်းမီးႁၼ် ႁၼ်တုၵ်ႉၶ။ ၵွပ်ႈပိူဝ်ႈသင်လႃႇ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼႆၼႃႇ။ တြႃးလႄႈထမ်းၼႆႉ ပဵၼ်ဢၼ်လဵဝ်ၵၼ်ၼေႃႈ။ ဢၼ်ၼႆႉ ႁဝ်းမႃးႁႃတြႃး ဢမ်ႇၸႂ်ႈႁိုဝ်။ ႁဝ်းဝႃႈ ႁဝ်းႁဵတ်းၵၢၼ်တြႃးၼႆၼႃႇ ၼႆႉ ဢၼ်ႁဝ်းမႃးပိုတ်ႇပၢင်တြႃးၼႆႉ ပွင်ႇဝႃႈ ႁဝ်းမႃးပိုတ်ႇၸဵပ်းႁဝ်း။ မႃးပိုတ်ႇတုၵ်ႉၶႁဝ်း။ ႁဝ်းဢမ်ႇပႆႇပွင်ႇၼႃႇ ႁဝ်းယူႇႁေႃယူႇႁိူၼ်းၼႆႉ ပေႃးမၼ်းၸဵပ်းမၼ်းၵူၼ်ႈမႃး ႁဝ်းၶၢႆႉတိၵ်းတိၵ်းလူး။ ႁဝ်းၶၢႆႉ ၶၢႆႉတုၵ်ႉၶတိၵ်းတိၵ်းလူး။ တြႃးဢၼ်ဝႃႈၼၼ်ႉ ပၢင်တြႃးဢၼ်ဝႃႈၼၼ်ႉ ႁဝ်းဝႃႈမႃးပိုတ်ႇပၢင်ၸဵပ်း မႃးပိုတ်ႇပၢင်တုၵ်ႉၶ။ ပေႃးႁၼ်တုၵ်ႉၶၼမ် ႁၼ်ၸဵပ်းၼၼ်ႉ ၵူၼ်းႁဝ်းပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်တြႃးဝႃႈ။ ပေႃးႁၼ်တုၵ်ႉၶ ၸင်ႇတေႁၼ်မႃးတြႃးၼႆႉ။ ၵွပ်ႈပိူဝ်ႈၼၼ်ၼႃႇ ႁၼ်တုၵ်ႉၶၵေႃႈႁၼ်တြႃး ပေႃးႁၼ်တြႃးၵေႃႈႁၼ်ၽြႃးၼၼ်ႉ ပဵၼ်ဢၼ်လဵဝ်ၵၼ်ၼႃႇ။ ၸင်ႇဝႃႈ ယႃႇပေၵူဝ် မၼ်းဢမ်ႇၸႂ်ႈပဵၼ်ၽိူဝ်ႉပဵၼ်ၽီယင် တုၵ်ႉၶၼၼ်ႉ ၽီယင်းပၢႆႈၵၼ်ၼႃႇ။ ပေႃးႁၼ်တုၵ်ႉၶၼႆႉ ၵူၼ်းဢမ်ႇႁၼ်တုၵ်ႉၶၼႆႉ ၽီၵႆႉမႃး ၵႆႉႁၼ်ၼိမိတ်ႈၼၼ်ႉၼႃႇ။ ၵမ်းႁၼ်ၽီလူးဢႃႈ ၵမ်းႁၼ်ၽီၽၢႆးဝႃႈ ၵမ်းႁၼ်ၽီၽဵတ်ႇဝႃႈ ၵမ်းႁၼ်ၽီၼႃႇၵႃးဝႃႈ ၵမ်းႁၼ်ၵႂႃႇၵႃႈဝႃႈၵႃႈပဵၼ်ၼၼ်ႉ။ ၼၼ်ႉၵေႃႈ ပိူဝ်ႈသင်မၼ်းၸဵပ်းလႄႈႁၼ် ဢႃႇယုင်ႇမၼ်းပႅင်းၵႂႃႇတိၵ်းတိၵ်းလႄႈ မၼ်းထၢင်ႇၵႂႃႇၼၼ်ႉၼႃႇ။ ပေႃးပဵၼ်ၼၼ်ၼႆ မၼ်းၵႆႉမႃး ၵေႃႈပေႃးမၼ်းႁၼ်ၸဵပ်းၼႆ ၽီလူးလူင် ၽီယၵ်ႉလူင် ၸၢင်ႉယႂ်ႇၸၢင်ႉလူင် သိူဝ်ႁၢႆႉသိူဝ်လူင်ၵေႃႈ မၼ်းဢမ်ႇၵူဝ်ဝႃႈ။ ၵွပ်ႈပိူဝ်ႈဢၼ်ၸဵပ်းၼႆႉ မၼ်းႁႅင်းလိူဝ်ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁၼ်ၸဵပ်းႁၼ်တုၵ်ႉၶၼႆ ၼမ်ႉတွၼ်းၽွၼ်းလီမၼ်းၼမ် တၢင်းႁတ်းႁဝ်းၵေႃႈမီးမႃး။ ၸင်ႇဝႃႈ သိူဝ်ၼၼ်ႉ ယႃႇပေၵူဝ် လၢႆးမၼ်း ယႃႇပေၵူဝ်ၸိုဝ်ႈမၼ်းၵူၺ်းဝႃႈ။ သိူဝ်ၼၼ်ႉ ဢၼ်တေၵူဝ်ၼႆႉ လဵပ်ႉမၼ်းၼႆႉ ၶဵဝ်ႈမၼ်းဝႃႈ။ ဢမ်ႇၸႂ်ႈဝႃႈ ပိူၼ်ႈဝႃႈ သိူဝ်ၵူဝ်ၵႂႃႇသဵင်ႈသဵင်ႈ ဢမ်ႇၸႂ်ႈၼႃႇ။ ဢၼ်တေၵူဝ်ၼႆႉ လဵပ်ႉလႄႈ ၶဵဝ်ႈမၼ်းၼႃႇ မၼ်းၸၢင်ႈၶူပ်းႁဝ်းတၢႆၼၼ်ႉၼႃႇ မၼ်းၸၢင်ႈဢဝ်ႁဵတ်းႁႂ်ႈႁဝ်းၸဵပ်းလႆႈၼၼ်ႉၼႃႇ လဵပ်ႉမၼ်းလႄႈ ၶဵဝ်ႈမၼ်းၼႃႇ။ ပေႃးသိူဝ်မၼ်းမီးလဵပ်ႉမီးၶဵဝ်ႈၵေႃႈ မၼ်းဢမ်ႇတေၵူဝ်သင်သေဢိတ်းဢႃႈ။ မၼ်းၵေႃႈမိူၼ်မႅဝ်းငၢႆႈၼင်ႇၵဝ်ႇ မၼ်းၵေႃႈဢမ်ႇၸႂ်ႈလႃႈလီႁဵတ်းၵူၼ်းၼင်ႇၵဝ်ႇ သိူဝ်ၼၼ်ႉ။ ၼႆႉၵေႃႈ တြႃးၵေႃႈမိူၼ်ၼၼ်ၼင်ႇၵဝ်ႇ။ ၸဵပ်းၼႆႉ ယႃႇပေၵူဝ်၊ တုၵ်ႉၶၼႆႉ ယႃႇပေၵူဝ်ဢႃႈ။ ဢၼ်တေၵူဝ်ၸဵပ်း တေၵူဝ်ၼႃႇလိူဝ်ၸဵပ်းလႄႈ တုၵ်ႉၶၼႆႉ ပဵၼ်ၵဝ်ၼၼ်ႉၵမ်းလဵဝ်။ ပေႃးဢဝ်ၵဝ်ပေႉလႆႈၵေႃႈ ၽိူဝ်ႉၵဝ်ၽီၵဝ်ၼၼ်ႉ ဢဝ်ဢွၵ်ႇလႆႈၵေႃႈ ၶႅမ်ႉဢဝ်။ ၽိူဝ်ႉပိူၼ်ႈၽီပိူၼ်ႈၼႆႉ ယႃႇပေၵူဝ်။ ဢၼ်မၼ်းၼႄၸၢၵ်ႈယႃႉၵဝ်း ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ပဵၼ်ဢတ်ႉတၼၼ်ႉၵမ်းလဵဝ်။ ပေႃးဢမ်ႇမီးဢတ်ႉတၵေႃႈ မၼ်းၵတ်းယဵၼ်ဢဝ်ၼႃႇ။ ဢၼ်မၼ်းမီးဢတ်ႉတၼႆႉၵေႃႈ ပိူဝ်ႈမၼ်းၶၢမ်ႇလႆႈ ၵေႃႈပိူဝ်ႈပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ ၶႃၵဝ် ၵူၼ်းၵဝ် ဢႅဝ်ၵဝ် ဢလူဝ်း မၼ်းၸဵပ်းၼႃႇ မၼ်းၶိုၼ်ႈၼႃႇ။ မိူဝ်ႈလႂ်မၼ်းတေႁၢႆ မိူဝ်ႈလႂ်မၼ်းတေသုတ်းၼႆ သမ်ႉဝႃႈၸိူင်ႉၼႆတိၵ်းတိၵ်းၼႃႇ။ သမ်ႉၶႂ်ႈမၼ်းသုတ်းမၼ်းႁၢႆ ဢၼ်ၶႂ်ႈသုတ်းၶႂ်ႈႁၢႆၵေႃႈ သမ်ႉပဵၼ်တၼ်ႇႁႃႇၼင်ႇၵဝ်ႇ ပဵၼ်တၼ်ႇႁႃႇၼင်ႇၵဝ်ႇ ပဵၼ်ဢုပႃႇတၢၼ်ႇၼင်ႇၵဝ်ႇ မုင်ႈမွင်းႁႂ်ႈမၼ်းၸဵပ်းမၼ်းႁၢႆၼႃႇ။ ႁဵတ်းၵႂႃႇႁဵတ်းမႃး သမ်ႉၵႂႃႇၼႄၵၢမ်ႇၼင်ႇၵဝ်ႇ။ ႁဝ်းလႆႈႁဵတ်းဢၼ်ၼႆႉၼႃႇ ဝႆႉဢမ်ႇလီလူး ႁဝ်းၵေႃႈလႆႈၸဵပ်းၸိူင်ႉၼႆ ၼႆႉ မၼ်းၵႂႃႇဝႆးပေႃးတၼ်းၼႆႉၼႃႇ။ ၸွင်ႇဝႃႈ ပေႃးႁဝ်းၶၢမ်ႇၸဵပ်းၶၢမ်ႇတုၵ်ႉၶလႆႈၼႆတႄႉၵေႃႈ မၼ်းၵတ်းယဵၼ်ဢႃႈ။ တၼ်ႇႁႃႇၵႂၢမ်းယၢၵ်ႇၵေႃႈဢမ်ႇမီးဢႃႈ ဢုပႃႇတၢၼ်ႇၵေႃႈဢမ်ႇမီးဢႃႈ ၵၢမ်ႇမၼ်းဝႃႈၼႆႉ ၵႂႃႇၼႄၵၢမ်ႇၼႆႉၵၢမ်ႇၼႃႈၵေႃႈဢမ်ႇမီးဢႃႈ။ မၼ်းႁဵတ်းၵႂႃႇလႆႈလူမ်လူမ်ငၢႆႈငၢႆႈ။ တႄႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃး။ ၸင်ႇဝႃႈ ပၢင်တြႃးၵေႃႈ ပဵၼ်ပၢင်ၸဵပ်း ပၢင်ၽိုၵ်းၸဵပ်း ပၢင်ၽိုၵ်းတုၵ်ႉၶ ႁွင်ႉဝႃႈပဵၼ်ပၢင်တြႃး။ ပေႃးၽိုၵ်းၵႂႃႇၽိုၵ်းမႃးၼႆႉၵေႃႈ မိူဝ်ႈလႂ်မၼ်းတေ ၵွပ်ႈပိူဝ်ႈသင်လႄႈမၼ်းၸဵပ်း ၵွပ်ႈပိူဝ်ႈသင်လႄႈတုၵ်ႉၶ ၵွပ်ႈပိူဝ်ႈမၼ်းမီးဢၵျွင်းမၼ်းလႄႈ မၼ်းၸင်ႇတေၸဵပ်း ၵွပ်ႈပိူဝ်ႈႁဝ်းယုမ်ႇၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မၼ်းၸင်ႇတေမီးၸဵပ်း။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် ႁဝ်းၵေႃႈတေဢဝ်ဢၼ်လႂ်ၸဵပ်း။ ပေႃးဢဝ်ႁူဝ် ဢဝ်ၶႃ ဢဝ်မိုဝ်း ဢဝ်တူဝ် ဢဝ်ၸႂ်ဢွၵ်ႇယဝ်ႉၵေႃႈ ၸဵပ်းၼႆႉၵေႃႈႁၢႆ မီးဢႃႈ ၵေႃႈတူၵ်းပႅတ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ်ထမ်းမီးၼႆႉ ႁႂ်ႈႁဝ်းပေႃးႁၼ် ထမ်းၸႂ်ၼႆႉ ႁႂ်ႈႁဝ်းပေႃးႁူႉ ထမ်းမီးႁၼ်ႁၼ် ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႈသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉ ထမ်းၸႂ်ႁူႉႁူႉ ဢၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႈသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။